ဝၼ်းမိူဝ်ႈၼႆႉၶႃႈ တေဢဝ်လွင်ႈပိူင်ပဵၼ်တႄႉ ၵူၼ်းႁဝ်းၶႃႈၼႆၶႃႈၼေႃႈ။ ၼင်ႇႁိုဝ်ႁမ်ႉပေႃးတေမီးလွင်ႈတၢင်း ဢၼ်ႁူဝ်ၶေႃႈၵႂၢမ်းဢၼ်လႆႈဝႃႈ ႁႂ်ႈမီးသတိဝီႇရိယ ယႃႇပေလိုမ်း ၸၢတ်ႈပၢၼ်ၸဝ်ႈၵဝ်ႇၼႆႉ ၸၢတ်ႈပၢၼ်ၸဝ်ႈၵဝ်ႇႁဝ်း ယၢမ်ႈပဵၼ်သင်မႃးဢေႃႈ။ ယႃႇပေလိုမ်းၸိူဝ်ႉလိုမ်းၶိူဝ်း လိုမ်းၽဵင်လိုမ်းထုင်းႁဝ်း ၶေႃႈၵႂၢမ်းလၢတ်ႈႁဝ်းလႄႈသင် ယႃႇပေဢဝ်လွင်ႈငိုၼ်းၶမ်းၼႆႉ ယဵၼ်းပဵၼ်မႃႇၼၼႆၼၼ်ႉၶႃႈၼႃႇၼေႃႈ ပီႈၼွင်ႉၶႃႈၼေႃႈ။ ပုင်တႅင်ႈမၼ်းၼႆႉ ႁဝ်းဝႃႈ ႁဝ်းၶႃႈဝႃႈ ၵူၼ်းႁဝ်းၼိုင်ႈၵေႃႉ ယၢမ်ႈၽၢၼ်မႃးႁေ ပိူၼ်ႈႁွင်ႉဝႃႈ ၵႂၢမ်းၵူႈပွၵ်ႈပိူၼ်ႈဝႃႈ ၵူၼ်းၽၢၼ်ဢမ်ႇတွၼ်ႉမီး ၵႂၢမ်းပီးတၢၼ်ႇလွႆဢုၼ်ႇၼႆၶႃႈ။ ၶႃႈတေဢဝ်သွင်ႁူဝ်ၶေႃႈဝႆႉၶႃႈၼေႃႈ မိူဝ်ႈၼႆႉ။ ၵူၼ်းၽၢၼ်ဢမ်ႇတွၼ်ႉမီး ၵႂၢမ်းပီးတၢၼ်ႇလွႆဢုၼ်ႇၼႆႉ ပဵၼ်သင်လႄႈ ၶဝ်ပဵၼ်ၸိူင်ႉၼႆ။ ဢေႃႈၶႃႈ မႂ်ႇသုင်ၶႃႈ ႁၵ်ႉဢိူၺ် မႂ်ႇသုင်ၶႃႈ မႃးပၼ်ႁႅင်းပီႈဢေႃႈ။ ယိၼ်းလီယိၼ်းၸူမ်းၼႃႇ ႁၵ်ႉဢိူၺ် ႁၢင်ႈၵေႃႈႁၢင်ႈလီၶႃႈၼေႃႈ။ လိၵ်ႈတႆး တူဝ်မႄႈလိၵ်ႈတႆးၵေႃႈ လီႁၵ်ႉၶႃႈ။ ဢေႃႈၶႃႈ ပုင်တႅင်ႈမၼ်းၼႆႉ ၵူၼ်းၼိုင်ႈၵေႃႉ သင်ၸိူဝ်ႉမၼ်းယၢမ်ႈမီးလႄႈ မၼ်းမီးၶိုၼ်ႈမႃးလႄႈသင် ဢမ်ႇၼၼ်ၵေႃႈ မိူၼ်ၸိူင်ႉၶႃႈလႄႈ ၶႃႈပဵၼ်ၽူႈႁွင်ႉၵႂၢမ်းၼႆႉ ဢွၼ်တၢင်းတႄႉၵေႃႈ ႁွင်ႉၼိင်းၼိင်းၼွင်းၼွင်း ဢွၼ်ၵေႃႈ ယၢမ်ႈမႃးၶိုၼ်ႈၸိုဝ်ႈသဵင် ၵိုင်ႇၵၢင်ႇၶိုၼ်ႈမႃးလႄႈ ၵိုင်ႇၵၢင်ႇမီးငိုၼ်းမႃးလႄႈသင် ဢမ်ႇၼၼ်ၵေႃႈ ႁဝ်းၶႃႈၼႆႉ ႁၢင်ႈလီၽၢင်လီလႄႈ ၵႂႃႇထူပ်းၺႃး ပဵၼ်မေးၽူႈယႂ်ႇၵူၼ်းလူင်လႄႈ ၵူၼ်းမီးၸၼ်ႉလႄႈသင် ဝႆႉၶႃႈလႄႈ ၵူႈသမ်ႇၵူႈပိူင်ၶႃႈၼေႃႈ။ ဢမ်ႇတၼ်းမီးလႄႈ မီးၶိုၼ်ႈမႃး၊ ဢမ်ႇၼၼ်ၵေႃႈ လုၵ်ႈလၢင်းႁဝ်းၼႆႉ ဢမ်ႇတၼ်းမီးလႄႈ မီးၶိုၼ်ႈမႃး။ ဢွၼ်တၢင်းႁဝ်းလႆႈယူႇႁိူၼ်းမႆႉလွၼ်ႉၵွၼ်ႇၵႅၼ်ႇ ႁိူၼ်းသိူဝ်ႇၽၵ်း မုင်းၶႃး ၵေႃႈ ႁဝ်းသမ်ႉမႃးလႆႈပဵၼ်ယူႇႁိူၼ်းတႅၵ်ႈႁိူဝ်ႈတႅၵ်ႈဝႃးၼႆၵွၼ်ႇၶႃႈၼႃႇ။ ဢၼ်ၼႆႉ ၵူၼ်းမီးဢမ်ႇတွၼ်ႉၽၢၼ်ၵႂၢမ်း ၵူၼ်းၽၢၼ်ဢမ်ႇတွၼ်ႉမီးၵႂၢမ်းပီးတၢၼ်ႇလွႆဢုၼ်ႇၼၼ်ႉ ဝႃႈၼၼ် မၼ်းတေႁၢင်ႈသမ်ႇၽတ်းပုင်မၼ်းႁေလႄႈ ၽႅၼ်ထိူဝ်ယိူဝ်ႈ ၽႅၼ်ႁူဝ်မႃႇၼႆႁႃႉ တႃတင်ႈတိၵ်းသိၵ်းၶႃႈၼေႃႈ။ ဢၼ်ၼႆႉဢမ်ႇထုၵ်ႇလီပဵၼ်ၶႃႈ။ ဢၼ်ၼႆႉဢမ်ႇထုၵ်ႇလီပဵၼ်ၶႃႈၼႃႇ။ ႁဝ်းလူဝ်ႇၶိုၼ်းဝူၼ်ႉၶိုၼ်းဝၼ်းလင် ႁဝ်းယၢမ်ႈပဵၼ်သင်မႃး။ ဢေႃႈ ၵူၼ်းႁဝ်းၼႆႉ ၵႃႈပေႃးႁဝ်းမၢၵ်ႈမီး ၵႃႈပေႃးႁဝ်းမီးၸၼ်ႉ ၵႃႈပေႃးႁဝ်းၵႂႃႇပဵၼ်မေး ၽူႈမီးၸၼ်ႉ ၶႃႈယဝ်ႉ ၶီႇၵႃးၽႃမၢၼ်ႇလူင်ႁေ ပေႃးပဵၼ်ၵူၼ်းၽၢၼ် ၵူၼ်းႁၢပ်ႇယေႃးယေႃးယႄႉယႄႉ ၸွမ်းတၢင်းၼႆႉတႄႉ ဢဝ်ႁေႃႈၵႃးထိပ်ႇ ဢုင်ၽူင်ႉႁႂ်ႈပေႃးမေႃၽတ်ႉၽတ်ႉၸိူဝ်းၼၼ်ႉ။ ဢၼ်ၼႆႉ ၵႆၵႆၵေႃႈမီးၶႃႈ ပီႈၼွင်ႉၶႃႈ။ ၶႃႈဢမ်ႇဝႃႈၵူႈၵေႃႉၶႃႈၼႃႇ။ ႁဝ်းဝႃႈၼႂ်းပၢၵ်ႇၵေႃႉၼႆႉ တေမီးယူႇၶႃႈယူႇၼေႃႈ ၼိုင်ႈၶိုင်ႈႁိုဝ် ဢမ်ႇၼၼ်ၵေႃႈ 30 ၼၼ်ၵေႃႈ 20။ ၵူၼ်းႁဝ်းၶႃႈၼႆႉ ပေႃးႁဝ်းၶႃႈဢဝ်လွင်ႈဢၼ်ၶႃႈယၢမ်ႈဝႃႈ ပေႃးႁဝ်းၶႃႈယူႇၼႂ်းတူင်ႇဝူင်းၵူၼ်းဝႅတ်ႉလွမ်ႉၼႆႉ ၼိုင်ႈၼႆႉ ပေႃးဢဝ်ငိုၼ်းၶမ်းႁဵတ်းၵေႃႉႁူဝ်ၸႂ်ႁဝ်း ပေႃးဝႃႈၼႆ လေႃးၽလႄႈမႃႇၼၼႆႉ မၼ်းပဵၼ်ၵေႃႉဢၼ်ယူႇ။ မၢင်ၵေႃႉၼႆႉ လေႃးၽ ၵူၺ်းၵႃႈ ၶဝ်မၢၵ်ႈမီးမႃးၼႆ ၼိုင်ႈမီးၼိုင်ႈၸႂ်လီၵေႃႈမီးၶႃႈ။ ဢၼ်တီႈၶႃႈဝႃႈ ၵူၼ်းၽၢၼ်ဢမ်ႇတွၼ်ႉမီးၵႂၢမ်းပီးတၢၼ်ႇလွႆဢုၼ်ႇၼႆႉ မိူၼ်ၸိူင်ႉဝႃႈ ဢလူဝ်း ၼၢင်းဢိူၺ်း ၵမ်ႈထၢင်ႇမႂ်းပဵၼ်ၼႆပႃးဝႃႈ ၼၢႆးဝႃႈ ပူႇဝႃႈ ၶိင်းဝႃႈ လုင်းဝႃႈ ၸွင်ႇမႂ်းတွင်းၵဝ်ၼႆဢိူဝ်ႈ တွင်းယူႇၼေႃႈ။ မိူဝ်ႈဢွၼ်တၢင်းႁဝ်းယၢမ်ႈၵိၼ်သုၵ်းၵိၼ်လိပ်းၵၼ် မႃးလႄႇမႃးလၢဝ်းၵၼ် လၢၼ်ၵဝ်ၵႆႉမႃးလႄႇမႃးလၢဝ်းလူး သူမႄႈလုၵ်ႈၵႆႉမႃးလႄႇ မႃးၸႂ်းၵဝ်လူး လုင်းဝႃႈ ပူႇဝႃႈ ၼၢႆးဝႃႈ ပႃႈဝႃႈ ၼၼ်ၵေႃႈ ဢူၺ်းၵေႃႉဢိူၺ်း မႂ်းပႄႉ မၢၵ်ႈမီးလႃႇ တေႃႈလဵဝ်ၼႆႉ ဢလူဝ်း ၵုသူဝ်ႇၵၢမ်ႇမႂ်းၼႆႉ လီလီၼေႃႈ။ ပႆႇတၼ်းၶႃႈၼႃႇ ႁဵတ်းၵႅင်ႈဢဝ်ထွမ်ႇၽူင်းဢေႃႈ ဢဝ်ၽူင်းဢွၼ်ႇၸပ်းႁူဝႆႉ ႁဵတ်းၵႅင်ႈဝၢႆႇၼႃႈပႅတ်ႈႁေ ပေႃးတၼ်းၼွင်ႉလၢတ်ႈၼႃႇ ႁဵတ်းၼႆ ၶိုၼ်ႈၵႃးၽႃမႃႇၼွင်ႉပိၵ်ႉ ဢိုတ်းပၢပ်ႇၼႆပႅတ်ႈႁေ ယၢမ်ႈႁၼ်ၼမ်ၼႃႇၶႃႈ ဢိူဝ်ႈၼၼ်ႉ။ ဢၼ်ၼၼ်ႉၼႆႉ မၼ်းလိုမ်းၸၢတ်ႈၶႃႈ ပီႈၼွင်ႉၶႃႈ။ ၵူၼ်းၽၢၼ်ဢမ်ႇတွၼ်ႉ မီးၵႂၢမ်းပီးတၢၼ်ႇလွႆဢုၼ်ႇၼႆႉ ၶေႃႈၵႂၢမ်းလၢတ်ႈၵေႃႈ ပိူင်မူတ်းဢႃႈၼႃႇ။ ဢမ်ႇယဵၼ် လွင်ႈယဵၼ်ငႄႈၵေႃႈ ႁၢႆလၢႆမူတ်းဢႃႈ။ မိူဝ်ႈဢွၼ်တၢင်းမၼ်းယၢမ်ႈၶုပ်ႉၶဝ်ႇဢၼ်ၼႆႉ ဢေႃႈၶႃႈ ယူႇလီၵိၼ်ဝၢၼ်ဢေႃႈၶႃႈၼေႃႈ ပႃႈၼေႃႈ ၼၢႆးၼေႃႈ ပီႈဢဝ်ၶဝ်လုၵ်ႉလႆႈမႃး လႃႈလႆႈမုၵ်ႉ ယုမ်ႉယုမ်ႉယၢႆႈယၢႆႈၶႃႈၼေႃႈ။ ဢၼ်ၼႆႉ ငိုၼ်းၶမ်းၼႆႉ မႃးတဵင်ႁူဝ်ၸႂ်ဢဝ်ၼႆႉ ၼႃႈယုမ်ႉၼႆႉ မီးဢႃႈ။ ပေႃးႁၼ် ၵူၼ်းဢၼ်တီႈမၼ်းယၢမ်ႈ ၵိၼ်သုၵ်းၵိၼ်လိပ်းႁေလႄႈ ပဵၼ်ဢူၺ်းၵေႃႉၵၼ်ႁေလႄႈ တူင်ႉတၵ်ႉၵၼ်ၸိူဝ်းၼၼ်ႉ မၼ်းဝႄႈၶႃႈ။ မၼ်းၵူဝ်ပိူၼ်ႈၵႂႃႇတၵ်ႉမၼ်းဝႃႈ တႆးၵေႃႉ ဢေးၼႆႉဢိူဝ်ႈ ဢီႇၼႆႉဢိူဝ်ႈ ဢေးလၢၼ် မႂ်းဢမ်ႇတွင်းၵဝ်ႁႃႉ၊ ၶုပ်ႉၸႂ်လႆႈ ၵူၼ်းဢၼ်တၵ်ႉၵေႃႈ သမ်ႉလီတၵ်ႉၶႃႈၼႃႇ။ မၼ်းလွင်ႈဝႃႈ သွင်တပ်ႉသွင်ဝဵၼ်းႁူၺ်ႈ ဢလူဝ်း ယဝ်ႉ ဢၵျွင်းဢမႂ်းၼႆႉ မီးၵၢမ်ႇၵုသူဝ်ႇ ၵမ်းၼႆႉၼႆ ၶုပ်ႉၸႂ်လႆႈ မိူဝ်ႈဝၼ်းၼၼ်ႉ သူၽၢၼ်ဢၽၢၼ်ၼေႃႈ။ မႄႈသူၼၢႆးလင်ၶူတ်ႉဢေႃႈ ၵႆႉဢဝ်ပဵတ်ႈဢဝ်သင်ဢႆႈ ပၼ်ႇမူပ်းႁွပ်ႈဝၢတ်ႈငႃႇၵူႈၶဝ်ႈပိူၼ်ႈၼႆ ၵမ်းၼႆႉ ဢလူဝ်း မႂ်းၼႆႉ ပေႉၵျႃႉလႃႇဢေႈ။ ၼေႃႈ ၽူဝ်မႂ်းဢၼ်တၢင်ႇလူး ဢၢႆႈၼၼ်ႉလူး ဢၢႆႈသင်ဢေႃႈ သင်သေႃး သင်သူၺ်ႇ ၸိူဝ်းၼၼ်ႉလူး ပႅတ်ႈၵၼ်ၼေႃႈ မႂ်းဢဝ်လၢႆၽူဝ်ဢၢႆႈ ၸိူဝ်းၼႆႉ ဢမ်ႇလီတူင်ႉတၵ်ႉၵၼ်ၶႃႈၼႃႇ။ ဢၼ်ၼႆႉ ပိူၼ်ႈၶႂ်ႈထူပ်းႁဝ်းၶႃႈ။ ၸင်ႇဝႃႈ သွင်တပ်ႉသွင်ပဵၼ်ႁူၺ်ႈၼၼ်ႉၶႃႈၼႃႇ။ ၵူၼ်းဢၼ်လႄႇတၵ်ႉပိုၼ်းဝၼ်းလင်ဝႃႈ ႁဵတ်းၼၼ်ႁဵတ်းၼႆ သေတီႈပိူၼ်ႈ ပေႃးၵႂႃႇပဵၼ်မေးၸဝ်ႈမေးၶုၼ် ပိူၼ်ႈပေႃးၵႂႃႇမၵ်းမေးဢဝ်ၼႆ ဢေႃႈ ၵမ်းၼႆႉတႄႉ ပဵၼ်ၸဝ်ႈၼၢင်းၶႃႈၼေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈၼႆ ပေႃးပိူၼ်ႈၵၢၼ်ႉ ပိူၼ်ႈတၵ်ႉၶဝ်ႈမႃးၸိူင်ႉၼႆလႄႈ မႃးသမ်ၽတ်ႉပုင်ႇမၼ်းၼႆ ၸိူင်ႉၼႆ ဢမ်ႇၼၼ်ၵေႃႈ လုၵ်ႈလၢင်းႁဝ်းၵႂႃႇမိူင်းၶႄႇၼႆ မိူင်းထႆးၼႆ ၵႂႃႇမၵ်ႉၵႂႃႇမီးၵႂႃႇလူၺ်းႁႃႉ ၵႂႃႇမီး ၵႃးၽႃမႃႇၼွင်ႁႃႉ ပိူၼ်ႈႁွင်ႉဢဝ်ႁဝ်းၶဝ်ႈမိူဝ်းတီႈၼႂ်းမိူင်းထႆးဢႃႉ သမ်ႇသမ်ႇၵျွႃးၵျွႃး ၽတ်ႉပုင်ႇမၼ်း သၢႆၶေႃးသဵၼ်ႈၼိုင်ႈယဝ်ႉသဵၼ်ႈၼိုင်ႈ ႁွႆႈၼႄ ၵူၼ်းတင်းမိူင်းႁဝ်း ဢွၼ်တၢင်းၼႆႉ မၼ်းဝႃႈ ဢေႃႈ ၸဝ်ႈဢဝ်ၶႃႈ ၵမ်းၼႆႉ ၽိူဝ်ႇမၼ်းၶိုၼ်း ၵႂႃႇမၵ်ႉၵႂႃႇမီးယဝ်ႉၼႆ ၵႂႃႇႁွင်ႉပိူၼ်ႈမႂ်းၼႆဢႃႈ မႂ်းၶႂ်ႈဝႃႈ ႁဵတ်းၼၼ်ႁဵတ်းၼႆၼႃႇ ပေႃးႁၼ်ၵူၼ်းၽၢၼ်ၼႆ ႁွင်ႉမႂ်းတိၵ်းတိၵ်း ဢၼ်ၼႆႉ ဢမ်ႇယဵၼ်ငႄႈၶႃႈ ဢၼ်ၼႆႉ ႁဝ်းလိုမ်းၸၢတ်ႈၶႃႈ ဢၼ်ၼႆႉၼႃႇ ၼိုင်ႈႁဝ်းမီးၼႆႉ တီႈတႄႉမၼ်း ႁဝ်းလူဝ်ႇ ႁဝ်းလႆႈပဵၼ်ၼၢင်းယိင်းလီ ႁဝ်းလႆႈမီးၵၢမ်ႇၵုသူဝ်ႇ လႆႈၵႂႃႇပဵၼ်မေးၸဝ်ႈမေးၶုၼ်လႄႈသင် ဢမ်ႇတၼ်းမီးလႄႈ မီးၶိုၼ်ႈမႃးလႄႈသင် ၸိူဝ်းၼႆႉၼႆ ႁဝ်းတင်းတူဝ်လူဝ်ႇလႆႈမီး ၶေႃႈၵႂၢမ်းဢေႃးဝႃႇတ ႁႂ်ႈပိူၼ်ႈပေႃးယုၵ်ႉယွင်ႈႁဝ်းဢေႃႈ။ တႄႉႁႃႉ သူဢိူၺ်း တေႃႈလဵဝ် ၸူမ်းမၼ်းၼႃႇ ၸွင်ႇသူၶႂ်ႈၵိၼ်ၶႂ်ႈၼွၼ်းၼႆ မီးတီႈလႂ် သူမႃးယူႇတီႈလႂ် သဝ်းတီႈလႂ် မႃးလႄႈ မႃးလႄႈ ၸူမ်းမၼ်းၼႃႇ သူမႃးတူင်ႉတၵ်ႉႁဝ်းၵေႃႈ ႁဝ်းတေၵႂႃႇသူင်ႇသူ သူမီးတီႈလႂ်လႃႇ။ တေႃႈလဵဝ်တႄႉ ၸႂ်ႈယဝ်ႉဝႃႈ ႁဝ်းမႃးမီးပဵၼ်မေးၸဝ်ႈမေးၶုၼ် ၼႆႉ ၽူဝ်ႁဝ်းမီးၸၼ်ႉမီးသင် ၸူမ်းဢဝ် ၵူၺ်းၵႃႈ မႃႇၼႃႉႁဝ်း မီးတႄႉၵေႃႈ မႃးလႄႇမႃးၸႂ်လႆႈၼႃႇၼႆ ပေႃးပိူၼ်ႈမႃးလႄႇၵေႃႈ ႁုင်ၶဝ်ႈႁုင်ၽၵ်းလဵင်ႉမိူၼ်ၵဝ်ႇၶိုၼ်း။ ဢမ်ႇဝႆႉမႃႇၼႃႉ ဢၼ်ၼၼ်ႉပဵၼ်ၼၢင်းယိင်းလီ ၽူႈၸၢႆးၵေႃႈ ၽူႈၸၢႆးလီၶႃႈၼႃႇ။ ဢၼ်ၼႆႉၶႃႈၼႃႇ ႁဝ်းလိုမ်းၸၢတ်ႈ ဢလူဝ်ႇ ပေႃးတၼ်းႁဝ်းတေမိၼ်ၶိုၼ်ႈၽႃႉမေႃႈ ဢူဝ်း မႃးယၵ်ႉတူၺ်းၵၼ်ၼေႃႈၶႃႈၼႃႇ ၶႃႈၼေႃႈ ပီႈၼွင်ႉၶႃႈၼေႃႈ။ မႃႇၼႃႉၼႆႉ မႃးၸွမ်းငိုၼ်းဢႃႈ။ ပေႃးငိုၼ်းၶမ်းႁေ မီးၸၼ်ႉႁေ ၵဝ်ၼႆႉၵဝ်ၶႅၼ်ႇဢႃႈ ၵဝ်ပဵၼ်မေႃၵႂၢမ်း မွင်ၸိုဝ်ႈသဵင်ၵဝ်လိုဝ်းလင်ဢႃႈ။ ဢလူဝ်း ပီႈပႃႈႁွင်ႇၼွင်ႉပႃႈၸၢၼ်းၼႆႉ ပိူၼ်ႈယုၵ်ႉယွင်ႈၵဝ် ပေႃးဝႃႈပိူၼ်ႈၵူၼ်းၽၢၼ်တၢၼ်ႇတၢၼ်ႇ ပိူၼ်ႈမႃးယိၼ်း ပီႈၼၢင်းဢိူၺ်း ႁွင်ႉပၼ်ၵႂၢမ်းၼႆႉၶႃႈၼႃႈ မိုဝ်းဢွၼ်ႇပေႃးသၼ်ႇယင်ႇယင်ႇ ၶႂ်ႈႁႂ်ႈႁွင်ႉပၼ်ၸၢတ်ႈပၢၼ်ၶၢဝ် ၶဝ်တုၵ်ႉၶၶၢၼ်ၸႂ် သင်ၼႆသႃႇ ၶၢႆၵိၼ်ၽၵ်းၵုတ်ႇၽၵ်းႁႂ်ႈ ၶဵဝ်ႁဵဝ်းၼၢင်းဢွၼ်ႇၵႂ်ႈၶႃႈ မိုဝ်းဢွၼ်ႇၶႃႈ ပေႃးၵုမ်ႇၽႄႈယႅတ်ႈ ဢဝ်ငိုၼ်းဢၼ်ၼႆႉႁေလႄႈ မိူဝ်းႁွင်ႉမၢၵ်ႇၽၢၵ်ႇပၼ်ၶႃႈ လူႉပၢႆလိုမ်းပႅတ်ႈလႄႈၵွၼ်ႇၶႃႈၼႃႈ။ ပၢႆလိုမ်းပႅတ်ႈလႄႈၵွၼ်ႇၶႃႈ။ ၶိင်ႇႁွင်ႉၵႂၢမ်းၵေႃႈ ဢလူဝ်ႇ ပေႃးတၼ်းၼၢင်းၽႃႉၼၢင်းၽီ ဢဝ်ၼိုင်ႈတၢင်းတိုဝ်းၶႅပ်းတိၼ်သူၼ်ႈသုင်ႁေလႄႈ ၽတ်ႉပုင်ႇမၼ်း တိုဝ်းတၢင်းသၢႆၶေႃးလူင် ပေႃးၽႅၼ်ထိုဝ်ယိူဝ်ႈလႄႈ မႃးပေႃးပဵၼ်ငိုၼ်းယႂ်ႇငိုၼ်းလူင် ၽူႈယႂ်ႇၵူၼ်းလူင် ပိူၼ်ႈမီးၼႃႈမီးတႃမႃးၶႅၼ်ႇသူးတႄႉႁွင်ႉ။ ၵူၺ်းၵႃႈ ပေႃးဝႃႈပဵၼ်ၵူၼ်းၽၢၼ်ဢွၼ်ႇ ဢမ်ႇမီးႁင်ဢႆလႄႈ ၵၢၼ်ၶႂ်ႈထွမ်ႇၵႂၢမ်းၼၼ်ႉလႄႈ ၼွၼ်းလပ်းပႅတ်ႈႁေ ၼွၼ်းပႅတ်ႈၼႂ်းၵႃးၵူႈ ပိူၼ်ႈၵႂႃႇပုၵ်းႁဝ်းလႄႈသင် မီးမႃႇၼႃႉၸိူင်ႉၼၼ်ၼႆ ပႆႇမႃးၶႃႈ ပႆႇမႃးၶႃႈ ပီႈၼၢင်းႁဝ်းၶႃႈ ပဵၼ်ႁင်လႄႈ ပဵၼ်ၼၢၼ်းမႃးၶႃႈၼေႃႈ ၶႃႈပႂ်ႉထွမ်ႇမိူင်းပေႃးၸမ်လႅင်းႁဝ်းၶႃႈၼႆ ပီႈ တၵ်ႉသဵင် ပဵၼ်ၼႆၶႃႈၼႃႇ။ ဢၼ်ၼႆႉ ၵႃႈပေႉႁဝ်းၸိုဝ်ႈသဵင်ယႂ်ႇၶႃႈၼႃႇ၊ ၵႃႈပေႉႁဝ်းၸိုဝ်ႈသဵင်ယႂ်ႇဢႃႇ။ ပေႃးဝႃႈမီးၵူၼ်းပၼ်ႁႅင်း ၸဵမ်ၽၢၼ် ၸဵမ်မီး ၸဵမ်ပီး ၸဵမ်ယွမ်ႁွမ်မဵၼ် ၸိူဝ်းၼႆႉတႄႉ ႁဝ်းဢမ်ႇယႂ်ႇလႆႈၶႃႈ။ ပိူၼ်ႈဝႃႈႁဝ်းပဵၼ်မေႃၵႂၢမ်းမႃႇၼႃႉ၊ ဢီႈသင်ၵေႃႈယဝ်ႉ မႃႇၼႃႉႁေ ႁူဝ်ၸႂ်ၽႅၼ်သုင်ႁေၼႆႉ ဢမ်ႇထုၵ်ႇလီပဵၼ်။ ပေႃးမိူၼ်ၼင်ႇတၢင်းဝူၼ်ႉ ၶႃႈၶဝ်ၽွင်ႈၵႂၢမ်းၼၼ်ႉၼႃႇ၊ ၼိုင်ႈၶႃႈၸိုဝ်ႈသဵင်ယႂ်ႇ၊ ၼိုင်ႈၶႃႈၶႅၼ်းၶႂ်ႈလၢတ်ႈတေႃႇၵူၼ်းၽၢၼ်ၵူၼ်းမီး ၵူၼ်းၵူႈၸၢဝ်းၶိူဝ်း ဢၼ်ပိူၼ်ႈယုမ်ႉတေႃႇၶႃႈၼၼ်ႉ ၶႃႈၸူမ်းမႃး ၸူမ်းမႃးၶႃႈၼႃႇ။ ၶႃႈဢဵတ်းလူၼႃႇၶႃႈၼႃႇ ပီႈၼွင်ႉၶႃႈၼႃႇ၊ ဝႆႉၽဵင်ႇပဵင်းၶႃႈ ၵူၼ်းၽၢၼ်ၵူၼ်းမီး။ ဢမ်ႇဝႃႈပိူၼ်ႈမီးၸၼ်ႉၼႆ မီးၸၼ်ႉၼႆ ၵဝ်ၶႃႈဢမ်ႇတွၼ်ႉဝႆႉၸၼ်ႉၼႆ ပွၵ်ႈၶႃႈၼႃႇ။ ၵႃႈပေႉၸိုဝ်ႈသဵင်ႁဝ်းလိုဝ်းလင်ၼႃႇ၊ ပေႃးပိူၼ်ႈဢဝ်ႁဝ်းလိုဝ်းလင်ၼႆ လင်ဢဝ်ၵွႆးႁဝ်းလၢႆလၢႆၵူၺ်း။ ၵႂၢမ်းႁဝ်းၵႃႈပေႉမေႃ မေႃႁင်းၵူၺ်းႁဝ်းၼၼ်ႉၵွႆး ပေႃးပိူၼ်ႈဢဝ်ႁဝ်းလင်ၼႆ ဢၼ်ၼႆႉၶႃႈၼႃႇ ပီႈၼွင်ႉၶႃႈ။ ဝႃႈမၢင်ၵေႃႉ ၼေႃႈ ႁဝ်းဢမ်ႇၵႂႃႇထၢမ်ၼေႃႈ ႁဝ်းႁမ်ႉပဵၼ်မေႃၵႂၢမ်းမိူၼ်ၵၼ်ၵေႃႈ ႁမ်ႉၶႅမ်ႉမိူၼ်ၵၼ်ၵေႃႈ ၵူၺ်းၵႃႈ ၵူၼ်းဢၼ်ပရိသၢတ်ႈဢၼ်ၵႂႃႇထၢမ် မၼ်းဢႃႇထၢမ်ၺႃးမေႃၵႂၢမ်းၼၼ်ႉၶႃႈၼေႃႈ။ ဢေႃႈ ပီႈၼၢင်းမေႃၵႂၢမ်းဢၼ်ၼၼ်ႉၼႆႉ ၸွင်ႇပႃးၶႃႈ။ ဢေႃႈ ဢမ်ႇပႃးၶႃႈပီႈဢိူၺ်း၊ ပႃးႁဝ်းၶႃႈၼႆႉၵွႆးၶႃႈဢေႃႈ။ ဢေႃႈ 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 ႁဵတ်းၼႆႁေ ၵႂႃႇၵူၼ်းတူၺ်းမၼ်းၼႆႉၵွၼ်ႇၼႃႇ။ မၼ်းၸႂ်ႈဝႃႈ မၼ်းၸိုဝ်ႈသဵင်လိုဝ်းလင်ႁႂ်ႈလႄႈ မၼ်းပေႉ ၶႅမ်ႉၼႃႇၼႆ မၼ်းလူဝ်ႇထွမ်ႇၵူႈၵေႃႉၶႃႈ မေႃၵႂၢမ်းၼႆႉ ၸဵမ်ဢၼ်မေႃႁႃႉ မေႃႁႃႉၼႆ ႁဝ်းၸွင်ႇၸၢင်ႈႁူႉဝႃႈ ဢေႃႈ ၵေႃႉၼႆႉမေႃ၊ ပေႃးဢမ်ႇမီးၵူၼ်းမေႃၵေႃႈ မၼ်းမီးၵူၼ်းဢမ်ႇမေႃ၊ ပေႃးမီးၵူၼ်းမေႃၵေႃႈ မၼ်းတေမီးၵူၼ်းဢမ်ႇမေႃၼႆ ႁဝ်းလူဝ်ႇလႆႈထွမ်ႇၶႃႈ ၼမ်ႉၵႂၢမ်းၼႆႉ။ ၸင်ႇဝႃႈၼၼ်ၼႃႇ ၵူၼ်းႁဝ်းၶႃႈၼႆႉ မႃႇၼၽႅၼ်သုင်ၼႆႉၼႆႉ ႁႂ်ႈလႆႈလူတ်းယွမ်းၶႃႈ။ ၶီႈသႂ်ႇမိူဝ်ႈႁဝ်းတူၵ်း ဢလူဝ်း ပေႃးႁဝ်းတူၵ်းမႃးတႄႉ ၵမ်ႈပိူၼ်ႈၼႆႉဝႃႈ ဢႃႈၼေႃႈ ပေႉၸႂ်မၼ်းၼႆႉ ဝၼ်းၼၼ်ႉၼႆႉ မႃႇၼၼႆႉ ဢလူဝ်း သုင်ဢႃႈ သုင်တူႈလူႈ ၶမ်းမၼ်းၼႆႉ ၼိုင်ႈၶူဝ်းၸုမ်ႇလႂ်ၵေႃႈ သဵင်ပီႇႁူၼႃႈၵၢတ်ႈမၼ်း ဢၼ်သွမ်ႇဢႃႈ ၼိုင်ႈၶူဝ်းသွမ်ႇဢႃႈ ၼိုင်ႈသႂ်ႇသဵင်သွမ်ႇ ၼိုင်ႈၶူဝ်းလႅင်ၵေႃႈ သႂ်ႇသဵင်လႅင်၊ ၼိုင်ႈၶူဝ်းၶွင်ႇ သႂ်ႇသဵင်ၶွင်ႇ။ ၵမ်းၼႆႉတႄႉ ၽၢၼ်ဢဝ်လႄႈမႂ်း ပဵၼ်ၼမ်ႉမၼ်းလႄႈ ၵမ်းၼႆႉၼႆႉ မီးၵူၼ်းၶႂ်ႈဢုပ်ႇၶႂ်ႈၵိုဝ်းႁဝ်းၶႃႈ။ ၸင်ႇဝႃႈ မဵတ်ႉတႃႇ ၵူၼ်းႁဝ်းၶႃႈၼႆႉၼႆႉ တွင်းဝႆႉၶႃႈၼေႃႈ။ ၶႃႈမႃးလႄႈ ၼႄပၢႆးဝူၼ်ႉၶႃႈ ဢမ်ႇၸႂ်ႈဝႃႈသင်ႇသွၼ်။ ပေႃးႁဝ်း ပေႃးဝႃႈ ဢဝ်ၼမ်ႉၸႂ်ဢဵၼ်ၵေႃႉၵၼ်ၼႆၼႆႉ ၶၢဝ်းယၢဝ်းၶႃႈ။ ၽွင်းဝႃႈႁဝ်းဢဝ်ငိုၼ်းပဵၼ်ယႂ်ႇသေလႄႈ လဵၼ်ႈၵေႃႉၵၼ်ၼႆႉ ဢမ်ႇဝႃႈမူႇလႂ်ၸုမ်းလႂ်တိုၼ်းၵွႆ၊ ဢမ်ႇဝႃႈၸိူဝ်ႉလႂ်ၶိူဝ်းလႂ်တိုၼ်းၵွႆ၊ ဢမ်ႇဝႃႈသုၼ်ႇတူဝ်ၸဝ်ႈၵဝ်ႇႁဵတ်း လွင်ႈၼႃႈၵၢၼ်ၵႃႉၵၢၼ်ၶၢႆၸိူဝ်းၼႆႉၵေႃႈ တိုၼ်းယၢႆႈၵႂႃႇ မိူၼ်ၽိူင်းမႆႈၾႆး။ ပေႃးဝႃႈႁဝ်းၶႃႈႁဵတ်းႁေႃၵိၼ်ႁိုင်ၼႆ လီၶႃႈ။ ဢဝ်မိူၼ်ၼင်ႇၶႃႈပဵၼ်သြႃႇလႄႈ ၶႃႈပဵၼ်ပေႇတၢင်ႇၵလႃး တၵ်ႉမႃႇၼႃႇ မႄႈသြႃႇႁဝ်းၶႃႈ။ ၵူၺ်းၵႃႈ ၵဝ်ၶႃႈသမ်ႉဢမ်ႇမီးငိုၼ်းၶႃႈ မႄႈဢိူၺ်း မႄႈသြႃႇဢိူၺ်း ၶႃႈတူၵ်းၵိၼ်းၼႃႇ ၶႃႈတေလႆႈႁဵတ်းႁိုဝ် တိုဝ်ႉတၢင်းႁဝ်းၶႃႈ တေလႆႈၵႂႃႇၸိူင်ႉႁိုဝ် မီးၸိူင်ႉႁိုဝ်။ လုၵ်ႈဢိူၺ်း လၢၼ်ဢိူၺ်း ပေႃးႁဝ်းပဵၼ်မႄႈသြႃႇ ဢၼ်မီးမဵတ်ႉတႃႇၵရုၼႃႇ ဢၼ်ၼမ်ႉၸႂ်ၼႆႉၼႃႇ ႁဝ်းၵေႃႈတေဝႃႈ ၼွင်ႉဢိူၺ်း ၵူၼ်းမႅၵ်ႇမႆႉတႄႉႁၼ် ၵူၼ်းမႅၵ်ႇၵၢမ်ႇႁဝ်းဢမ်ႇႁၼ်မႃးဝႃႈ ၼၢင်းဢိူၺ်း။ ဢဝ်ၼႆႉ ဢၼ်ၼႆႉမိူဝ်းလူႇလႄႈ မႄႈဝႃႈ လုၵ်ႈၵဝ် ယႃႇလဵၵ်ႉၸႂ်ယၢင်ႇလႂ် ၼႅင်ၸႂ်ယၢင်ႇၵူၼ်းႁဝ်းၼႆႉ မၼ်းဢမ်ႇၸႂ်ႈဝႃႈ ႁဝ်းၵိူတ်ႇပႃးငိုၼ်းပႃးၶမ်း ႁဝ်းၵိူတ်ႇပႃးၺၢၼ်ႇပိင်ႇၺႃႇ ႁဝ်းၵိူတ်ႇပႃး ႁဝ်းလူဝ်ႇလဵပ်ႈႁဵၼ်းတူၺ်း ႁဝ်းလူဝ်ႇဝႆႉၸႂ်ၶႅင်ၶႅင် တေမႃးထႅင်ႈ ဢဝ်ထႅင်ႈႁူဝ်ၶေႃႈတွၼ်ႈၶႃႈၼႃႇ။ ၶၢင်းၶီႈၶၢင်းၽၢၼ် ၼႄးဝူတ်ႈၼႄးၵၢမ်ႇ ပွင်ႉၵၢမ်ႇ ၶႃႈၵၢမ်ႇလီၶႃႈပီႈဢိူၺ်း ၶႃႈၵၢမ်ႇလီၶႃႈ မႄႈသြႃႇဢိူၺ်း။ မႄႈသြႃႇ တူၺ်းပၼ်ၶႅမ်ႉၶႅမ်ႉၶႃႈလႃႈ၊ တူၺ်းၶႃႈလႄႈ ၶႃႈၼႆႉတုၵ်ႉၼႃႇၶႃႈ။ မီးၼႃႈႁိူၼ်းတႃယေးၵေႃႈဢမ်ႇလီ၊ လုၵ်ႈလၢင်းၵေႃႈဢမ်ႇလဵင်ႉ၊ ပီႈၼွင်ႉၵေႃႈဢမ်ႇတူၺ်းၶႃႈ။ ၶႃႈၼႆႉတႄႉ မၼ်းလီတၢႆဝႃႈလီတၢႆၶႃႈယဝ်ႉ ပီႈဢိူၺ်း။ ၶႃႈဢမ်ႇၵျေႃႇဢမ်ႇသိူဝ်းသေ ၽဝၸၢတ်ႈပၢၼ်ၶႃႈၼႆႉ ၵိူတ်ႇမႃးၵေႃႈ ၼၵ်းၼမ်ႉၼၵ်းလိၼ်ၵူၺ်း ပီႈဢိူၺ်း။ ပိင်ႇၺႃႇသရသႃႇၵေႃႈဢမ်ႇမီး၊ လွင်ႈလၢတ်ႈလွင်ႈၸႃၵေႃႈ တေႃႇလူမ်ႉတမ်ႇမေႃႁႆႈ ၶႂ်ႈလႆႈတမ်ႇမေႃႁႃ ၶႃႈၼႆႉတုၵ်ႉၶၼႃႇ။ ပႆႇႁဵတ်း ပႆႇယုၵ်ႉ ပႆႇယုၵ်ႉတူၺ်း ႁဝ်းသမ်ႉပေႃးဝႃႈမၼ်းၼၵ်းဢႃႈ မၼ်းပဵၼ်လႆႈယူႇ မၼ်းပဵၼ်လႆႈၶႃႈ ပႆတၢင်းပႆၽႅဝ် တီႈယွတ်ႈႁွတ်ႈတီႈပၢႆ သမ်ႉပေႃးဝႃႈမၼ်းၵႆၼႃႇ ၵဝ်ႁိုဝ် ၵဝ်ၵမ်ႉၵႂႃႇ ၵဝ် ဢဝ်ၵၢတ်ႇပႅတ်ႈၸၼ်ၼႆ ၶႃႈတေမႃးၸၵ်းၸဵင်ႇၼႄၵူႈလွင်ႈၶႃႈၼႃႇ ပီႈၼွင်ႉၶႃႈ။ ဢမ်ႇပႆႇဢဝ် ၽူဝ်မေးၵၼ်ၵေႃႈယဝ်ႉ ဢမ်ႇပႆႇဢဝ် သမ်ႉပေႃးဝႃႈမၼ်းလီယဝ်ႉ ဢၢႆႈၼၼ်ႉမၼ်းလီယဝ်ႉ ပၢင်လီ မၼ်းပဵၼ်မႄႈႁၢင်ႉၼေႃႈ မၼ်းပဵၼ်ပေႃႈႁၢင်ႉၼေႃႈ ပဵၼ်မႄႈႁၢင်ႉၼေႃႈ 10 ၽူဝ်ၵေႃႈယဝ်ႉ။ ၵွပ်ႈပိူဝ်ႈဝႃႈ မၼ်းလိူၵ်ႈၺႃးၵူပ်ႉၵူႈမၼ်းပႆႇမႅၼ်ႈၼႆ မၼ်းထိုင်တီႈလႆႈပဵၼ်မႄႈႁၢင်ႉပေႃႈႁၢင်ႉ။ ဢၼ်ၼႆႉႁဝ်းလူဝ်ႇဝူၼ်ႉၶႃႈ။ မၼ်းလီယဝ်ႉ ဢၼ်ၼႆႉႁဝ်းထၢင်ႇၽိတ်းၼႂ်းႁူဝ်ၸႂ်ႁဝ်း ၼႂ်းၸႂ်ႁဝ်းၶိုၼ်းၽိတ်းၼႂ်းၸႂ်ႁဝ်းၵူၺ်းၶႃႈၼႃႇ။ တီႈတႄႉဝႃႈ ႁဝ်းသႄႉၵၼ်ၼႃႇ မၼ်းဝၢင်းႁဵတ်းၵၢၼ်တႃႇၸိူဝ်ႉတႃႇၸၢတ်ႈဢႃႈ မၼ်းၵႃႈၸႂ် မၼ်းႁဵတ်း မၼ်းဢဝ်သင်ႁၢင်ႈၵူၺ်းၼၼ်ႉ မၼ်းၶႂ်ႈလႆႈၼႃႈလႆႈတႃ မၼ်းၶႂ်ႈပိူၼ်ႈယုမ်ႇမၼ်းၵူၺ်းၼႆၼႆႉ ပေႃးပဵၼ်တေမႃးၺႃးၸိူင်ႉၼင်ႇ မႄႈမေႃၵႂၢမ်းၸိူင်ႉၶႃႈၶဝ်ၼႆႉတႄႉ ဢမ်ႇၶႂ်ႈလႆႈၼႃႈလႆႈတႃႁင် ဢမ်ႇၶႂ်ႈႁဵတ်းၼႃႈလႅၼ်ႁၢင်ႈမွၵ်ႇႁင် ဢမ်ႇၶႂ်ႈႁဵတ်းမႃလႅၼ်ဢၼ်တၢင်းၽၢၼ်း ဢမ်ႇၶႂ်ႈလႆႈၸိုဝ်ႈလႆႈသဵင်ႁင် ဢမ်ႇမုင်ႈမွင်းႁင် ဢမ်ႇၶႂ်ႈလႆႈတႄႉ ဢမ်ႇၸႂ်ႈ ဢမ်ႇမုင်ႈမွင်းဝႃႈ ၽႂ်တေယုၵ်ႉယွင်ႈ ဢမ်ႇယုၵ်ႉယွင်ႈ ဢမ်ႇမုင်ႈမွင်းဝႃႈ တေၶႂ်ႈလႆႈၵိၼ်ငိုၼ်းၽႂ် ဢမ်ႇၶႂ်ႈလႆႈၵိၼ်ၽႂ် ဢမ်ႇမုင်ႈမွင်းဝႃႈ ၽႂ်ၶႂ်ႈထွမ်ႇ ဢမ်ႇထွမ်ႇ။ ဢၼ်ၼႆႉ မၼ်းမီးဝႃႇသၼႃႇ ယဝ်ႉၵေႃႈ မီးၼမ်ႉၸႂ်ႁေလႄႈ ဢွၵ်ႇပၼ်လၢႆႉသူတ်းၵူၺ်းၶႃႈ။ မၼ်းပဵၼ်ၵေႃႉပဵၼ်သႄႈ ပီႈၼွင်ႉၶႃႈၼၼ်ႉၼႃႇ။ ဢလူဝ်း မၢင်ၵေႃႉၵေႃႈ ၵျေႃႇၼႃႇၶႃႈ ပီႈၼွင်ႉဢိူၺ်း၊ ဢွၵ်ႇမႃးလၢတ်ႈၼႃႇ ပီႈၼွင်ႉဢိူၺ်း၊ လၢတ်ႈ ႁဝ်းၶႃႈထွမ်ႇ ႁႂ်ႈပေႃးသုတ်းပေႃးၸူပ်းဢေႃႈ။ မၢင်ၵေႃႉၵေႃႈဝႃႈ ဢလူဝ်း ၶၼ်တူၺ်း ၶၼ်ထွမ်ႇ မၼ်းလၢတ်ႈယၢဝ်းၼႃႇ၊ ဢဝ်သူလသတိဝႃႈၵူၺ်းလူင်၊ လၢတ်ႈၵေႃႈ ဢမ်ႇပဵၼ်ၶေႃႈပဵၼ် ၼၼ်ႉၼႃႇ ဢၼ်မၼ်းလၢတ်ႈၼႃႇ ႁဝ်းပေႃးႁူႉမူတ်းဢေႃႈၼႃႇ။ ၼၼ်ႉၵေႃႈမီး ဢမ်ႇပဵၼ်ႁင်။ ဢမ်ႇမီးတေႃးသမ မႃႇၼ ဢမ်ႇမီးဢေႃႈ။ မႃႇၼႁႃငိုၼ်း မႃႇၼဝႃႈ ၸွမ်းဝႃႇသၼႃႇ ၸွမ်းယိူင်းဢၢၼ်း ယိူင်းဢၢၼ်းႁင် ယိူင်းဢၢၼ်းၶႂ်ႈမႃးလၢတ်ႈတေႃႇၶူဝ်သူး မိုတ်ႈၵိုဝ်း ၵႃႈပီႈၵႃႈၼွင်ႉၶဝ် ၸဵမ်မိူဝ်ႈၶႃႈၵေႃႉလဵဝ်ၵေႃႈ ၶႃႈတိုၼ်းပဵၼ်ႁူဝ်ၸႂ်ၸိူင်ႉၼႆ ဢမ်ႇထီႇဢမ်ႇၼဵဝ်။ မၢင်ပွၵ်ႈၵေႃႈလၢတ်ႈသိုဝ်ႈ မၢင်ပွၵ်ႈၵေႃႈဢမ်ႇလၢတ်ႈသိုဝ်ႈ ၼႆၶႃႈၼႃႇ ပီႈၼွင်ႉၶႃႈ။ မၢၵ်ႇႁူဝ်ၸႂ်ၵူၼ်းႁဝ်းၼႆႉၶႃႈ ပီႈၼွင်ႉ။ ၶႃႈပဵၼ်ၽူႈႁင်းၵႂၢင်ႈ ၶႃႈပဵၼ်ၵူၼ်းတိုၵ်းသူၼ်းၼႃႇ ၶႃႈၶႅၼ်ႇၼႃႇ ၵႅၼ်ႇၼႃႇ ၶႃႈမီးတေႃးသမ မေႃးႁ ၶႃႈမီး လေႃးၽႁင် ၶႃႈတိုၼ်းဢမ်ႇပၼ်ၶေႃႈမၼ်ႈၵႅၼ်ႇ။ မၢင်ပွၵ်ႈၵေႃႈမီးဢေႃႈ မၢင်ပွၵ်ႈၵေႃႈမီး။ ၵူၺ်းၵႃႈ ၸႂ်ႁဝ်းၶိုၼ်းယိပ်းၵမ်ၸႂ်ႁဝ်း ဢေႃႈ ဢၼ်ၼႆႉဢမ်ႇလီ ဢၼ်ၼႆႉလီ ႁဝ်းမေႃ ႁဝ်းဢမ်ႇသတ်း ႁဝ်းမီးသတိဝီႇရိယ ၽဝၸၢတ်ႈပၢၼ်ၵဝ်ၶႃႈ ပဵၼ်ၵူၼ်းၽၢၼ်ၵေႃႈယဝ်ႉ ၵူၼ်းမီးၵေႃႈယဝ်ႉ ၵဝ်ၶႃႈလိုဝ်းလင်ၶိုၼ်ႈမႃးၵေႃႈယဝ်ႉ ၵဝ်ၶႃႈမီးၶမ်းၼွင်ပေႃးတဵမ်ၶေႃးၵေႃႈယဝ်ႉ သၢႆၶေႃးၼႆႉ ပိူၼ်ႈႁွႆႈသၢမ်သဵၼ်ႈၶႃႈ ပီႈၼွင်ႉၶႃႈ။ ပေႃးႁွႆႈသၢမ်သဵၼ်ႈၼႆႉ ပိူၼ်ႈႁွင်ႉဝႃႈ မၼ်းပၵ်းလေႃးဢႃႈ သင်မဵၼ်ႈၼမ်ႉၵေႃႈဢမ်ႇတဵမ်တဝ်ႈ သင်မဵၼ်ၶဝ်ႈၵေႃႈဢမ်ႇတဵမ်ဢႅပ်ႇ ၵႃႈပေႉငိုၼ်း မီးၶမ်းလႃႈ တဵမ်တိုၵ်းၵေႃႈယဝ်ႉ ၶမ်းႁဝ်းၼၼ်ႉ တဵမ်ႁေႃတဵမ်ၸွၵ်းၵေႃႈယဝ်ႉ ပိူၼ်ႈႁွႆႈၼိုင်ႈသဵၼ်ႈဝႆႉၶႃႈ ပီႈၼွင်ႉၼႃႈ။ ၵူၼ်းၼိုင်ႈၵေႃႉၼႆႉ ဢွၵ်းဢေႃမၼ်းလီဢမ်ႇလီ ႁဝ်းလူဝ်ႇမေႃထတ်း ထတ်းယဝ်ႉလူဝ်ႇမေႃလၢတ်ႈ ထတ်းသိုဝ်ႈသိုဝ်ႈ ထတ်းႁႂ်ႈပေႃးႁူႉ ပေႃးၸႅင်ႈပေႃးလႅင်း။ ၵူၼ်းၼႆႉပဵၼ်ၵူၼ်းႁၢႆႉဢႃႈ ၵူၼ်းလီဢႃႈ ၵူၼ်းၸႃႉဢႃႈ ဢဝ်ၺၢၼ်ႇႁဝ်းၶႃႈၼႆႉမႃးထတ်းၶႃႈ။ ပေႃးဢမ်ႇမေႃထတ်းၼႆ သမ်ႉတေပဵၼ်ၽူႈဢွၼ်ႁူဝ်ထူဝ်းၼႃႈပိူၼ်ႈၼႆ ဢွၼ်ပိူၼ်ႈၽိတ်းမူတ်းဢေႃႈၶႃႈဢေႃႈ။ ႁဝ်းၵႂႃႇႁဵတ်း မႄႈသွမ်းဝႃႈဢေႈ မႄႈၸၢင်ႈၵႃႈဝႃႈဢေႈၼႆ ၵႂႃႇႁဵတ်းႁူဝ်ၼႃႈပိူၼ်ႈၵေႃႈ ၽိတ်းသဵၼ်ႈတၢင်းမူတ်းဢေႃႈ။ မၼ်းၵေႃႈဢမ်ႇလီတူၺ်းၼၼ်ႉၼႃႇၼႃႇ ပီႈၼွင်ႉၶႃႈၼေႃႈ။ ဢၼ်ၼႆႉဢေႃႈၶႃႈ ႁဝ်းၶႃႈမီးၺၢၼ်ႇၼေႃႈ ႁဝ်းလူဝ်ႇမေႃထတ်းဢေႃႈ။ မီးတၢင်းႁူႉယဝ်ႉၵေႃႈ လူဝ်ႇမေႃထတ်းၸွမ်းတီႈဢေႃႈ။ ဢေႃႈ ၵဝ်ၼႆႉႁူႉၵႃႈႁိုဝ် ၵဝ်လၢတ်ႈၵႂႃႇၼႆႉ ၸွင်ႇမၼ်းပႃႈမႅၼ်ႈ။ မၼ်းၵူၼ်းတီႈဢွၵ်ႇလၢႆႉသူတ်း တိုၵ်းသူၼ်း ဢၼ်ဝႃႈၼၼ်ႉ တိုၵ်းသူၼ်းတႃႇၽႂ် တႃႇၵူၼ်းၶႃႈ ၵူႈၸၢဝ်းၶိူဝ်း မၼ်းလိူၵ်ႈၶိူဝ်းၶႃႈ ၵူၼ်းတိုၵ်းသူၼ်းၼႃႇ။ ၵူၼ်းတိုၵ်းသူၼ်းၸႅတ်ႈၸၢင်ႇၼႆႉ မၼ်းလိူၵ်ႈၶိူဝ်း ၶိူဝ်းၵဝ် ၶိူဝ်းမၼ်းဝႃႈ ၵႃႈပဵၼ်ၵူၼ်းမၼုၵ်ႉသႃႉ တူဝ်မီးၸႂ်တင်းလၢႆ ဢၼ်မေႃထွမ်ႇၵႂၢမ်း ဢၼ်ပွင်ႇၵႂၢမ်းႁဝ်းၼႆႉ ပေႃးထွမ်ႇၵေႃႈ မၼ်းမႅၼ်ႈၵႂႃႇ ႁွႆးၽႂ်ႁွႆးမၼ်းၼေႃႈ ၼႃႇ ပီႈၼွင်ႉၶႃႈၼႃႇ။ ထႅင်ႈတွၼ်ႈၼိုင်ႈၶႃႈ တေမႃးလၢတ်ႈၼႄ ၽူႈယိင်း ၸၢတ်ႈပၢၼ်မႄႈယိင်း ႁဵတ်းၼႆ ပိူၼ်ႈႁွင်ႉႁဝ်းမႄႈ ၵွပ်ႈပိူဝ်ႈႁဝ်းၶႃႈၼႆႉ ဢမ်ႇလွတ်ႈပဵၼ်မႄႈသိုပ်ႇမႄႈတၢမ်ၽႂ်ၶႃႈ။ ယႃႇပေႁဵတ်းသိုပ်ႇမီးပူမ်ၶူမ်ၸႂ်တႄႉ။ ဢၼ်ၼႆႉၵေႃႈပဵၼ်လွင်ႈၵၢၼ် ႁဝ်းၶႃႈဢဝ်ၼမ်ႉၸႂ်လဵၼ်ႈၵေႃႉၵၼ်။ ယဝ်ႉၵေႃႈထႅင်ႈတွၼ်ႈၼိုင်ႈ လုၵ်ႈလၢင်းတင်းသဵင်ႈၼႆႉ ဢမ်ႇမုင်ႈမွင်း ဢမ်ႇသူးတွင်း ဢမ်ႇၼွၼ်းၽၼ် သူးၵေႃႈဢမ်ႇသူးတွင်း ႁႂ်ႈလႆႈၺႃးပေႃႈသိုပ်ႇမႄႈသိုပ်ႇၼႆႉ ၶဝ်ဢမ်ႇၵျိူၵ်ႈၶႂ်ႈၵေႃႉၶႃႈ။ တွၼ်ႈထၢမ်တူၺ်းၶႃႈလႃႈ။ မႄႈသိုပ်ႇၶႂ်ႈလီလီ ပေႃႈသိုပ်ႇၶႂ်ႈလီလီ ၶဝ်တိုၼ်းၸႂ်လဵၵ်ႉၸႂ်ၼွႆႉၶႃႈ။ ၵွပ်ႈၼႆ ႁဵတ်းၼႆၶႃႈ ၶႂ်ႈတိုၵ်းသူၼ်းဝႃႈ ပီႈၼွင်ႉႁဝ်းၶဝ် ယႃႇပေၶႂ်ႈပဵၼ်ပေႃႈႁၢင်ႈမႄႈႁၢင်ႈ တၢၼ်ႇတၢၼ်ႇယႃႇယႃမၼ်း ပေႃးၶႃႈတေဝႃႈ ပဝ်ႇပဝ်ႇသူတ်ႉသူတ်ႉ ၸမ်တေဝႃႈမႃး လုၵ်ႈၶဝ်ယုင်ႈပွတ်းႁွင်ႇၼႃႇ ပဝ်ႇပဝ်ႇသူတ်ႉသူတ်ႉ ၸမ်တေဝႃႈၼႆ ပီႈၼွင်ႉၶႃႈ ၵူၼ်းႁဝ်းၶႃႈၼႆႉၼႃႇ ႁဝ်းပဵၼ်မႄႈသိုပ်ႇၵေႃႈယဝ်ႉ ႁဝ်းယႃႇပေမီးမႃႇၼတေႃႇလုၵ်ႈပိူၼ်ႈ။ မၼ်းလူဝ်ႇႁၵ်ႉၵဝ်ၼမ် မႄႈလုၵ်ႈမၼ်းၼႃႇ မၼ်းမီးၽႂ်ၶႃႈၼႃႇ။ ဢမ်ႇၽွင်းလိူဝ်လႆႈၸွမ်းၵိလေႇသႃႇ လွင်ႈတၼ်ႇႁႃႇႁဝ်း လွင်ႈၵူပ်ႉလွင်ႈၵူဝ်ႁဝ်းလႄႈ ႁဝ်းဢဝ်ၵႂႃႇၽူဝ်လႄႈမေးၼႆႉ ႁႂ်ႈပေႃးဝႃႈ တၢင်းႁၵ်ႉလုၵ်ႈလႄႈ တၢင်းႁၵ်ႉၽူဝ်မေးၼႆႉ မၼ်းမိူၼ်ၵၼ်ၶႃႈ။ ႁၵ်ႉလုၵ်ႈၼႆႉ မၼ်းပဵၼ်လိူတ်ႈဢူၵ်းငဝ်ႈႁူဝ်ၸႂ်၊ တုၵ်ႉၵေႃႈၶၢမ်ႇတုၵ်ႉလႆႈ၊ တၢႆၵေႃႈၶၢမ်ႇတၢႆတၢင်လႆႈ၊ ႁႃလဵင်ႉၵေႃႈ ၶၢမ်ႇႁႃလဵင်ႉလႆႈဢႃႈ။ တၢင်းၵျေႃႇလေႃးၵီႇဝႃႈ ၵၢၼ်ၽူဝ်ၵၢၼ်မေးၼႆႉ ၵၢၼ်ပဵၼ်ၵေႃႉၵၼ်ၼႃႇ။ ပေႃးႁဝ်းဝႆႉ ပေႃးၶႂ်ႈလီၼႆ ႁဝ်းၵေႃႈပဵၼ်မႄႈသိုပ်ႇပိူၼ်ႈၵေႃႈယဝ်ႉ။ ႁဝ်းတေလႆႈဝႆႉလွင်ႈဝႃႈ ဢေႃႈ ႁဝ်းပဵၼ်ဢူၺ်းၵေႃႉၵၼ် ႁဝ်းထုၵ်ႇလႆႈမႃးယူႇႁိူၼ်းႁူမ်ႈၵၼ်။ ဢဝ်ဝႆႉမိူၼ်ၵူၼ်းဝၢၼ်ႈလဵဝ်လႄႈ ဝႆႉမိူၼ်ႁဝ်းပဵၼ်ၶိူဝ်းလဵဝ်လႄႈ ဝႆႉမိူၼ်ႁဝ်းၵႂႃႇပွႆးလႄႈ ၵူၼ်းၵႂႃႇပွႆးၼႆႉ ၵူၼ်းၽၢၼ် ၵူၼ်းမီး ၵူၼ်းတုၵ်ႉၶိတႃႉ ၵူၼ်းတႃမွတ်ႇတႃဢွင်ႇ ဢီႈသင်ဢီႈသင် ၵႂႃႇၽႅဝ်ၼႂ်းပွႆးမူတ်း ၸွင်ႇၸႂ်ႈၶႃႈ။ ႁဝ်းၶႃႈလူဝ်ႇဝႆႉႁူဝ်ၸႂ်ႁဝ်းၶႃႈပဵၼ်ပွႆးၶႃႈ။ ႁဝ်းတေၵႂႃႇယူႇၸွမ်းၽႂ်ၵေႃႈယဝ်ႉ ၵႂႃႇႁဵတ်းလုၵ်ႈလဵင်ႉလုၵ်ႈၸၢင်ႈပိူၼ်ႈၵေႃႈယဝ်ႉ မိူၼ်ႁဝ်းၶဝ်ႈပွႆး ႁဝ်းပဵၼ်ဢူၺ်းၵေႃႉၵၼ် ႁဝ်းၵႂႃႇၶဝ်ႈပၢင်ပွႆးဢၼ်လဵဝ် ဝႃႈၼႆၵူၺ်းၶႃႈ ပီႈၼွင်ႉၶႃႈ။ ပေႃးၶႂ်ႈႁႂ်ႈႁဝ်းၶႃႈယူႇသႃႇလူမ်ၸႂ် ၸွင်ႇဝႃႈႁဝ်းၶႃႈၵိၼ်ႁေႃႇၵိၼ်ႁိုင်ၼႆႉ ႁဵတ်းႁိုဝ်လႃႇၼႆ။ ပေႃးဢဝ်တၢင်းလီ ႁဝ်းတိုၵ်းဢွၼ်တၢင်း ဢဝ်တၢင်းလီႁဝ်းၼႆႉ လဵၼ်ႈၵေႃႉပိူၼ်ႈဢွၼ်တၢင်းၼႆ ပိူၼ်ႈဢမ်ႇလိုမ်းႁဝ်းၶႃႈ။ သမ်ႉမႃးပဵၼ်ပေႃႈ လုၵ်ႈသိုပ်ႇၵေႃႈ ဢေႃႈ မႄႈသိုပ်ႇၵဝ်ၼၼ်ႉ ပေႃးတၼ်းမႄႈတႄႉမေႃ ပႃႈၵဝ်ၼၼ်ႉ ပေႃးတၼ်းမႄႈတႄႉၵဝ်မေႃ ပီႈၼၢင်းၵဝ် ပေႃးတၼ်းမႄႈၵဝ်မေႃ မၼ်းၸႂ်တိတ်းၵဝ် ၸႂ်ႁွႆႈၵဝ် ၵမ်ႈယူႇလီၵိၼ်ဝၢၼ်ၵေႃႈ မၼ်းႁႃဢီႈယွတ်ႈဢီႈယႃလဵင်ႉၵဝ် တၢင်းၵိၼ်ဢၼ်လီလီ ဢၼ်လႆႈဝၢၼ် မၼ်းၵေႃႈဢဝ်ပၼ်ၵဝ် မၼ်းၵႅတ်ႇၶႄႁႄႉၵင်ႈပၼ်ၵဝ် မၼ်းဢဝ်ဢီႈ ၵႅတ်ႇၶႄႁႄႉၵင်ႈပၼ်သေလႄႈ ၼႃႈတႃၵဝ် ၶူဝ်းလုၵ်ႈမၼ်းလႆႈၼုင်ႈၸိူင်ႉၵေႃႈ ၶူဝ်းၵဝ်လႆႈၼုင်ႈၸိူင်ႉၼၼ် ၼႆ မၼ်းတေဝူၼ်ႉၼႃႇ လုၵ်ႈဢွၼ်ႇၼႆႉၼႃႇ။ ဢမ်ႇမီးၽႂ်ၶႃႈ ဢၼ်တီႈဝႃႈ ဢမ်ႇဝူၼ်ႉၼႆၼႃႇ ၵူၼ်းၼေႃႈၶႃႈၼႃႇ။ ၵူၺ်းၵႃႈ ယႃႇပေလိုမ်းႁၢင်ႈလိုမ်းတူဝ် မိူၼ်ၶႃႈဝႃႈမိူဝ်ႈၵႆႈ ဢလူဝ်းဝႆႉ ၵူၼ်းၽၢၼ်တွၼ်ႈမီးၵႂၢမ်းပီးတၢၼ်ႇလွႆ ဢုၼ်ႇလၢတ်ႈၵႂၢမ်းၵေႃႈ ၶႃႈၵိၼ်ၼႃႇ။ ပေႃးပိူၼ်ႈၽၢၼ်ၵႂႃႇ မႂ်းတွင်ႈဢဝ်ၵူၼ်းလွႆ တဵင်ႇဢူင်ႈတဵင်ႇႁၢင်ၵေႃႈ မႂ်း ႁႂ်ႈၼႆႉ ဢီႈၼႆႉ ဢဝ်မႃးၼႄႈ ၵႃႈၼႆႉၸွင်ႇလႆႈ ပေႃးဢမ်ႇလႆႈ ဢမ်ႇဢဝ်။ ဢၼ်ၼႆႉ ပိူၼ်ႈၵၼ်ႉႁႃမႃးၶႃႈၼႃႇ၊ ႁႃမႃးၼႂ်းထိူၼ်ႇၼႂ်းၶိူဝ်း ၶၢႆပႅၵ်ႇၶၢႆၽိုၼ်းဢွၼ်ႇ တႃႇတေလႆႈၵိၼ်လဵင်ႉတွင်ႉ ဢသႃႇဢႃႇႁႃႇရၼၼ်ႉ ႁဝ်းဢမ်ႇထုၵ်ႇလီဝႃႈ ႁဝ်းႁၢမ်ႈယူႇတီႈၽၢႆႇမီးႁေ ငိုၼ်းၶမ်း လိူဝ်ထူင်လိူဝ်ထွင်း ဢၼ်ႁဝ်းဢိတ်းဢွတ်းၵူၺ်းၵေႃႈ ႁဝ်းပေႃးဢမ်ႇၶႂ်ႈပၼ်ပိူၼ်ႈၼၼ်ႉ ဢၼ်ၼၼ်ႉမၼ်းထုၵ်ႇလီပဵၼ်ၶႃႈ။ ၶႃႈႁၼ်ၵမ်ႈၼမ်ၶႃႈၼေႃႈ ၶီႇလူတ်ႉၶီႇၵႃးၼွႆႉ ၵမ်းၼႆႉ ပီႈၼွင်ႉလွႆၶဝ် ယူႇၸိၵ်းႁူၺ်ႈပၢႆလွႆ ပေႃးၵဝ်ၶၢႆလႆႈပႅၵ်ႇၵဝ်မတ်ႉၼႆ သႃႇထု ၸဝ်ႈႁူၺ်ႈၸဝ်ႈလွႆၶဝ် ႁႂ်ႈသထေးၶဝ်သိုဝ်ႉၵႂႃႇၵမ်းၶႃႈ။ ပေႃးၵဝ်ၶႃႈၶၢႆလႆႈၵႃႈၼႆႉ ၵဝ်တေလႆႈမိူဝ်းလဵင်ႉလုၵ်ႈၵဝ် မႄႈထဝ်ႈၵဝ် ပေႃႈထဝ်ႈၵဝ် ဢၼ်ယူႇၸွမ်းၶိုၼ်းၸွမ်းၽႆး ဢၼ်ဢမ်ႇလုၵ်ႉလႆႈ ဢမ်ႇၵႂႃႇလႆႈပႆႁွတ်ႈၼၼ်ႉ ၼႆ ၶဝ်သူးတွင်းၸိူင်ႉၼၼ်ႁေ မႃးၶၢႆ။ ၵမ်းၼႆႉ ပေႃးမႃးၺႃးသထေးဢၼ်ၶႃၵေႇ ဢၼ်တီႈၵူၼ်းၽၢၼ်ဢမ်ႇတွၼ်ႈမီးၵႂၢမ်းပီးတၢၼ်ႇလွႆဢုၼ်ႇၼၼ်ႉ ဢီႈၼႆႉ ဢီႈၼႆႉ ပႅၵ်ႇမႆႉမတ်ႉၵႃႈႁိုဝ်။ ဢေႃႈၶႃႈ ၸဝ်ႈၼၢင်းဢိူၺ်း ဢၼ်ၼႆႉမတ်ႉၵႃႈၼႆႉၶႃႈဢေႃႈ။ ၶႃႈတေလိူဝ်ပၼ်ၶႃႈလႄႈ ႁဝ်းၶႃႈဢမ်ႇဢဝ်ၵီႈလၢင်းၵႃႈလႄႈ ႁဝ်းၶႃႈၵႂႃႇႁႃၼႂ်းထိူၼ်ႇၶိူဝ်းၽိူဝ်ႇမႆႉမႃးၶၢႆၶႃႈဢေႃႈ။ ပေႃးပိူၼ်ႈဝႃႈႁဵင် 500 ဝႃႈလႆႈယဝ်ႉဢႃႈ။ ပေႃးဢမ်ႇၶၢႆသမ်ႉ ၽူၼ်ဢမ်ႇတူၵ်း ၼူၵ်ႉၵေႃႈႁွင်ႉ ၶဝ်ႈသႂ်ႇတွင်ႉၵေႃႈဢမ်ႇမီး။ တေႁိုဝ်ၼေႃႈ ၼေႃႈ ၼင်ႈၵွၼ်ႇငွၼ်ႇတင်းဝၼ်း မၢင်ပွၵ်ႈၵေႃႈလႅတ်ႇၽတ်ႉ မၢင်ပွၵ်ႈၵေႃႈၽူၼ်လူမ်းထိပ်ႇ ၼင်ႈၸွမ်းတၢင်းႁႂ်ႈၶၢႆ။ တေဝႃႈဢမ်ႇၶၢႆၵေႃႈ ဢမ်ႇတေဢိုပ်းၼေႃႈ။ ဢေႃႈ ဢဝ်ၶႃႈလႄႈ ပေႃးၼၼ် ဢဝ်ငိုၼ်းမၢင် 500 ထိမ်ႈပိုဝ်ႉပၼ်ၼႄႈ ႁမ်ႉပေႃးဢမ်ႇယိုၼ်ႈထိုင်မိုဝ်း ၶီႇၵႃးသွင်ႇသၢတ်ႇပႅတ်ႈဢေႈ။ ဢၼ်ၼႆႉၶႃႈၼႃႇ ပီႈၼွင်ႉၶႃႈ။ ပႅၵ်ႇမႂ်းၵေႃႈ မၼ်းဢၢႆ ဢဝ်မႃး မၼ်းလႄႈ သမ်ႉၶႂ်ႈပၼ်ပိူၼ်ႈ ဢၼ်ပေႃးသိုဝ်ႉ ဢမ်ႇၶႂ်ႈသိုဝ်ႉတဵၵ်း ၶႂ်ႈလၢႆလၢႆ ဢမ်ႇဝူၼ်ႉတွၼ်ႈတႃႇပိူၼ်ႈႁေဢိတ်း။ တီႈတႄႉမၼ်းၼႆႉ သင်ၸိူဝ်ႉဝႃႈ ႁဝ်းၶႃႈ ယၢမ်ႈၽၢၼ်ၼႆ ႁဝ်းၶႃႈမီးၼႆႉ ႁဝ်းၶႃႈလီဝူၼ်ႉပွင်ႇဝႃႈ ဢေႃႈ ၽဝၸၢတ်ႈပၢၼ်ၼၼ်ႉၵေႃႈ ဢၼ်ၶဝ်တုၵ်ႉ ဢၼ်ၶဝ်ယၢၵ်ႈဢဝ်ၸိူဝ်းၼၼ်ႉၼႆႉ မိူၼ်ၵဝ် မိူဝ်ႈၵဝ်တုၵ်ႉၶၼေႃႈ ၼႃႇ မိူၼ်ၵဝ်တုၵ်ႉၶ။ ႁဝ်းၵႂႃႇႁဵတ်းမႄႈသိပ်ႇၵေႃႈ ပိူၼ်ႈ တေႃႇပိူၼ်ႈၼၼ်ႉၼႃႇ ဢေႃႈ မၼ်းၵေႃႈတေဢမ်ႇၶႂ်ႈမီးမႄႈသိပ်ႇ ဢမ်ႇၽွင်းလိူဝ်လႆႈလႄႈ ပေႃႈၶဝ်ၵႂႃႇဢဝ်မႃးၵူၺ်းၼေႃႈ။ မၼ်းတေႁွင်ႉတွင်ႉမၼ်း တွင်ႉမႆႈ ႁွင်ႉဢွတ်းဢွတ်း မိူၼ်လုၵ်ႈၵဝ်။ ၶႂ်ႈယဝ်ႉသင် ဢဝ်ၵႂႃႇလႄႈၸၢႆး ဢဝ်ၵႂႃႇလႄႈ မႄႈဝႃႈ ဢဝ်ၵႂႃႇလႄႈၼၢင်း။ ၵမ်းလုၵ်ႈၵဝ်တေလိုမ်းၸွင်ႇ လိုမ်းၵုပ်ႉ လိုမ်းၵႅင်ႉၶဝ်ႈ ၵႂႃႇၶိုၼ်ႈႁူင်းႁဵၼ်း တင်ႈၸႂ်သွၼ်လီၵႂႃႇ လုၵ်ႈႁၵ်ႉ ၼႃႇမႄႈၼႃႇ။ လုၵ်ႈၵဝ်လူဝ်ႇႁၢင်ႈလုၵ်ႈ လုၵ်ႈၵဝ်ပဵင်းငဝ်ႈလႃႇ ဢမ်ႇႁတ်းလၢတ်ႈ ၶွင်ဢမ်ႇၸႂ်ႈမႄႈတႄႉလူး။ ၸႂ်ႈယဝ်ႉၶႃႈ ၼႆၶႃႈၼေႃႈ။ ဢေႃႈၶႃႈ ႁၵ်ႉ ဢေႃႈၶႃႈ ၵူႈလႆႈၵူႈသျႄးပၼ်ၶႃႈ ဝႃႈၸႂ်ႈ။ ဢေႃႈ ၼႃႈမၼ်းငဝ်တႄႉ ဢၼ်ၼၼ်ႉ မၼ်းတေဢမ်ႇႁတ်းလၢတ်ႈ။ ၼၢင်းဢိူၺ်း လူဝ်ႇလႃႇမႄႈဢိူၺ်း မႄႈယိင်းဢၼ်ဝၢင်းလူဝ်ႇတီႈလူဝ်ႇတေႃႇ ဢမ်ႇပေႃးလၢတ်ႈၼမ်ဢေႃႈၶႃႈၼေႃႈ။ ဢေႃႈ ၶႃႈလုၵ်ႈ ဢၼ်ၼႃႇၶႃႈမႄႈဢိူၺ်း ဢမ်ႇႁတ်းလၢတ်ႈ ၶွင်ပဵၼ်ပိူၼ်ႈလုမ်းလုမ်းၶႃႈလူးၼေႃႈ။ ပေႃးၼွၼ်းၵွမ်ႇၵေႃႈၶႃႈ ၸႂ်မႄႈၶႃႈလူးၼႆ ၼႂ်းႁူဝ်ၸႂ်ၼႆႉမၼ်းၼႃႇ။ လုၵ်ႈဢိူၺ်း ဢဝ်ၵႂႃႇလႄႈမႄႈ ႁဝ်းပဵၼ်ၼၢင်းယိင်းဢႃႈ လူဝ်ႇႁူႉၼႃႇ။ လုၵ်ႈသိုပ်ႇႁဝ်းၼၼ်ႉ လူဝ်ႇႁၢင်ႈ လူဝ်ႇၶိူင်ႈၼၢင်းယိင်း လူဝ်ႇၸႂ်ႉဢၼ်ၶိူင်ႈၼၢင်းယိင်းဢႃႈ သမ်ႇသႅၼ်ပိူင်ဢႃႈၼႆ ဢၼ်ႁဝ်းမီးၵေႃႈ ဢဝ်ၵႂႃႇလႄႈလုၵ်ႈဢိူၺ်း မီးၵႃႈၵေႃႈၸႂ်ႉၵႃႈၼၼ်ႉ လုၵ်ႈမႄႈ။ ပေႃးလုၵ်ႈၵဝ်မေႃႁႃငိုၼ်းမႃး လုၵ်ႈၵဝ်တေလႆႈမၢၵ်ႈမီးလီပဵၼ် လုၵ်ႈၵဝ်တေလႆႈသိုဝ်ႉႁႂ်ႈပေႃးပဵင်းၸႂ် လုၵ်ႈဢိူၺ်း မႂ်ႇသုင်ၶႃႈ။ ဢေႃႈၶႃႈ ပႃႈမေႃၵႂၢမ်းဢိူၺ်း ဢေႃႈၶႃႈ ၼႃႇ။ ဢၼ်ၼႆႉ ၸႂ်ၶဝ်ဢုၼ်ႇတင်းဝၼ်းၼႃႇ။ ယူႇၸွမ်းၵၼ်မႃး 2-3 ပီၵေႃႈ သိူဝ်းလၢႆ ပေႃးဢူဝ်းပႅတ်ႈမႅဝ်းၼႆၵေႃႈ သိူဝ်းလၢႆၼႃႇၵဝ် တေပဵၼ်မႃးၸိူင်ႉၼႆၶႃႈ ၼႃႇ။ ႁဝ်းသမ်ႉၶႂ်ႈၼွၼ်းၵွမ်ႇပေႃႈပိူၼ်ႈဢေႃႈ လုၵ်ႈပိူၼ်ႈ ႁဝ်းသမ်ႉၶႂ်ႈႁၼ်ၸႃႉၸိူင်ႉၼႆ ၵေႃႈ ဢမ်ႇထုၵ်ႇလီပဵၼ်ၶႃႈၼႃႇ။ သမ်ႉတေမႃးထႅင်ႈတွၼ်ႈၼိုင်ႈ ပေႃႈသိုပ်ႇ မီးလုၵ်ႈ လုၵ်ႈၵပ်းမႄႈ ပဵၼ်ၽူႈယိင်း လုၵ်ႈႁဝ်းတေလၢႆႈၶူဝ်းလၢႆႈလဵင်းဢႃႈ တေဢၢပ်ႇၼမ်ႉဢႃႈ ၼင်ႈဢဝ်တုၵ်းသုၵ်း ၶမ်ႈဢမ်ႇၽၢတ်ႇႁိူၼ်းၽၢတ်ႇယေး ပိူၼ်ႈၵေႃႈ ဢၼ်ၼႃႇ ယႃႇပေဝႃႈပဵၼ်ပေႃႈသိုပ်ႇၶႃႈလႃႈၼႃႇ ပေႃႈတႄႉၵူၺ်းၵေႃႈ လုၵ်ႈသၢဝ်ၼႆႉ ပိူၼ်ႈလီၼွၼ်းၸွမ်းပေႃႈတႄႉ မၼ်းႁၢင်ႈလီ မၼ်းလီတူၺ်း။ ႁဝ်းၵေႃႈထုၵ်ႇလီၵႂႃႇလႄႇ လႆႈၽၼ်းၽိုၼ်းဢွၼ်ႇ ၽၼ်းၶႄႇဢွၼ်ႇ တၢင်းၼွၵ်ႈတၢင်းၼႂ်း တႃႇလၢင်ႇႁႃႉ ၼွၵ်ႈႁိူၼ်းၼႃႇ ၼႆၵေႃႈယဝ်ႉ ၼင်ႈႁူဝ်တုၵ်းသုၵ်း လုၵ်ႈယိင်းၵႂႃႇၵႂႃႇပႆပႆၵေႃႈ ဢၼ်ၼႃႇ ယူႇယၢပ်ႇၼႃႇၶႃႈၼႃႇ။ ယူႇၸွမ်းပေႃႈသိုပ်ႇ ၵူၺ်းၵႃႈပိူၼ်ႈ ပေႃႈသိုပ်ႇလီယူႇ လီယူႇသေတႃႉၼႆၵေႃႈ လုၵ်ႈလၢင်းၼၼ်ႉ ၸႂ်ငႅဝ်ၶႃႈ ဢၼ်ၼႃႇၶႃႈ ဢၢႆၶႃႈ မိူၼ်ၼင်ႇပေႃႈတႄႉမႄႈတႄႉ ပေႃႈသိုပ်ႇလႃႇ လုၵ်ႈသိုပ်ႇၼႆႉ ပေႃႈသိုပ်ႇလႃႇလုၵ်ႈသိုပ်ႇၼႆႉ ၵႂၢမ်းၼိုင်ႈၶေႃႈဝႆႉၵႂႃႇၸူၵ်ႉၸႂ်ၶဝ် တႃႇပၢၵ်ႇၶေႃႈပုၼ်ႉၼႃႇ။ ပေႃးပဵၼ် လုၵ်ႈသိုပ်ႇဝႃႈႁွင်ႉ ပေႃႈသိုပ်ႇမႄႈသိုပ်ႇၵေႃႈ ၵႂၢမ်းၼိုင်ႈၶေႃႈဝႆႉၵႂႃႇပဵၼ် 1000 ၶေႃႈပုၼ်ႉၼႃႇ။ ဢေႃႈ ဢၢႆႈၼႆႉမၼ်း ၸဝ်ႈၵႃႈလူလၢႆၵေႃႈလူင် မၼ်းၵျိူၵ်ႈၵေႃႈလူင် ၵဝ်မႃးႁဵတ်းမႄႈသိုပ်ႇၶဝ် ၵဝ်မႃးႁဵတ်းပေႃႈသိုပ်ႇၶဝ်ၼႆႉ ၶဝ်ပေႃးဢမ်ႇႁၼ်လီၵဝ်လူင်ၼႆ ပဵၼ်ႁိုဝ်ၵေႃႈ ၵဝ်လႆႈပၢႆႈဢႃႈ ၵဝ်ဢမ်ႇၶၢမ်ႇလႆႈလုၵ်ႈမၼ်းၼႆၵေႃႈမီးၶႃႈၼႃႇ။ ဢၼ်ၼႆႉၶႃႈၼႃႇ ၵၢၼ်တႃႇပဵၼ်မႄႈယိင်း တႃႇပဵၼ်ၽူႈၸၢႆး တႃႇတေႁႂ်ႈပေႃးၶၢမ်ႇလႆႈၼႃႈႁိူၼ်းဢၼ်ၼႆႉၼႆ ႁဝ်းလူဝ်ႇဝူၼ်ႉၶႃႈ။ ဢေႃႈ မၼ်းမီးလုၵ်ႈလၢႆၵေႃႉ ၸွင်ႇၵဝ်တေလႆႈယူႇၸွမ်း ၵဝ်ဢဝ်မေးၵဝ်ၼႆႉ ၸွင်ႇတေမီးလုၵ်ႈ လႆႈယူႇၸွမ်းလုၵ်ႈႁိုဝ် ၵဝ်ၵႂႃႇဢဝ်ၽူဝ် ၸွင်ႇၵဝ်တေလႆႈၵႂႃႇၶၢမ်ႇႁိုဝ် တၢမ်ႇဢၼ်မၼ်းတေႁၵ်ႉလုၵ်ႈမၼ်းၼႆလႄႈ ပေႃးဝႃႈမၼ်းႁၵ်ႉလုၵ်ႈမၼ်းၼႆ မၼ်းယိုၼ်ႈမၼ်းပၼ်ငိုၼ်းလုၵ်ႈမၼ်း ၶမ်းလုၵ်ႈမၼ်းၼႆ ၸွင်ႇၵဝ်တေ ၸႂ်ၵူတ်ႉၸႂ်ငေႃးၼႆ ႁဝ်းလူဝ်ႇမေႃထတ်းဢႃႈ ဢီႈသင်ၵေႃႈလူဝ်ႇလႆႈထတ်းတိၵ်းတိၵ်းၶႃႈ။ ပေႃးဢမ်ႇထတ်းၼႆ ႁဝ်းၼၵ်းႁူဝ်ၸႂ်ႁဝ်း။ ၸင်ႇဝႃႈ ၼႂ်းၵၢၼ်လေႃးၵလေႃးၵီႇ တႃႇတေလဵၼ်ႈၵေႃႉၵူၼ်းၼႆႉ ႁဝ်းတေလႆႈဢဝ်ၼမ်ႉၸႂ်ၶႃႈဢေႃႈ ပီႈၼွင်ႉၶႃႈ။ လုၵ်ႈမၼ်းၼင်ႇၵႃႈယဝ်ႉ မၼ်းႁႃမၼ်းပၼ်ၼင်ႇ မၼ်းၸႂ်ႈမႃးဢဝ်တီႈၵဝ်ပၼ်ၼေႃႈ။ တေႃႈၵဝ်မီးၵဝ်ယင်းၶႂ်ႈပၼ်ၵွၼ်ႇ လုၵ်ႈဢွၼ်ႇဢၼ်ဝၢင်း ၼင်ႇႁိုဝ်ၶဝ်ပေႃးတေမီးလွင်ႈတၢင်းႁူႉတၢင်းႁၼ် တၢင်းယဵၼ်ႇငႄႈၵႂႃႇၼၼ်ႉ ႁဝ်းတေလႆႈႁပ်ႉဢဝ်ပုၼ်ႈၽွၼ်း ဢဝ်ၼမ်ႉၸႂ်ၸိူင်ႉၼႆၶႃႈ။ တႃႇတေႁဵတ်းၵေႃႉတူင်ႇဝူင်းၵူၼ်းလႄႈ တႃႇတေႁဵတ်းၵေႃႉၵူၼ်းတင်းၼမ်လႆႈၼၼ်ႉၵေႃႈ ႁဝ်းလူဝ်ႇဢဝ်ၼမ်ႉၸႂ်ၵူႈလွင်ႈၶႃႈ ပီႈၼွင်ႉၶႃႈ။ ၵႃႈၵႃႉၵႃႈၶၢႆၵေႃႈ လူဝ်ႇဢဝ်ၼမ်ႉၸႂ်ၶႃႈ။ ပေႃးၸႂ်ၵူတ်ႉၸႂ်ၽိတ်းတႄႉ ႁဝ်းလူဝ်ႇမေႃထတ်းၶႃႈ။ ဢေႃႈ ၵဝ်ၸႂ်ၵူတ်ႉဢိူဝ်ႈၼႃႇ လုၵ်ႈပိူၼ်ႈႁဝ်းဝႃႈ ႁႂ်ႈလႆႈဢေႇ ႁႂ်ႈလႆႈဢေႇ၊ လုၵ်ႈၵဝ်သမ်ႉဝႃႈ ႁႂ်ႈလႆႈၼမ်၊ လုၵ်ႈပိူၼ်ႈႁဝ်းဝႃႈ ႁႂ်ႈတုၵ်ႉ၊ လုၵ်ႈၵဝ်သမ်ႉဝႃႈ ႁႂ်ႈလႆႈၵိၼ်လႆႈလူႇ။ ဢၼ်ၼႆႉမၼ်းပႆႇမႅၼ်ႈၶႃႈ။ ဢၼ်ၼႆႉၼႃႇ ၽူႈယိင်းႁဝ်းၼႆႉ မၼ်းဝူၼ်ႉၼမ်ၼႃႇ။ ပေႃးမႃးၼႂ်းဝူၼ်ႉတူၺ်း ၼႂ်းၽူႈၸၢႆးလႄႈၽူႈယိင်းၼႆႉ ၽူႈယိင်းၼႆႉ မီး 100 ၽူႈၸၢႆးၼႆႉ မီး 50 ၶႃႈ။ တၢင်းၸႂ်ၵူတ်ႉၼႆႉၶႃႈၼႃႇ ဝူၼ်ႉလူင်းၵႂႃႇ ၸွင်ႇပီႈႁဝ်းလႆႈယၢမ်ႈၸႂ်ၵူတ်ႉယၢမ်ႈဢေႃႈ။ ပေႃးဢမ်ႇယၢမ်ႈၼႆ မၼ်းၸၢင်ႈမႃးလၢတ်ႈ မၼ်းမႃးပဵၼ်ၵမ်းဢေႃႈ။ လွင်ႈတုၵ်ႉၶ ၸွင်ႇပီႈႁဝ်းယၢမ်ႈတုၵ်ႉယၢမ်ႈဢေႃႈ။ လွင်ႈၵွတ်ႇငိုၼ်း ၸွင်ႇပီႈႁဝ်းယၢမ်ႈပဵၼ် မီးပျႃး ယၢမ်ႈမီးမႃး။ ၸွင်ႇပီႈႁဝ်းယၢမ်ႈႁတ်းၶၢမ်ႇတၢင်းပိူၼ်ႈသေ ယၢမ်ႈဢေႃႈ။ ပိူၼ်ႈလႃႇလူး ယၢမ်ႈဢေႃႈ။ ပိူၼ်ႈႁႅမ်လူး မၢင်ပွၵ်ႈၵေႃႈႁႅမ်ဢေႃႈ မၢင်ပွၵ်ႈၵေႃႈဢမ်ႇႁႅမ်။ ၼႆႉ ဢၼ်ၼႆႉ ႁဝ်းလူဝ်ႇလႆႈၶၢမ်ႇ ႁဝ်းဝႃႈႁဝ်း တုၵ်ႉၶၼႃႇၼႆဝႃႈ ၵႂၢမ်းၶေႃႈၼိုင်ႈ ၵေႃႈတုၵ်ႉၶၼႃႇ မႄႈသြႃႇဢိူၺ်း တုၵ်ႉၶၼႃႇပီႈဢိူၺ်း ၶွႆႈၵုသူဝ်ႇပီႈဢိူၺ်း ၵေႃႈဢမ်ႇထၢင်ႇတေလႆႈမႃးလၢတ်ႈတေႃႇပီႈမေႃၵႂၢမ်းႁဝ်း ႁဝ်းၶႃႈၸူမ်းဢႃႈၸူမ်းၶႃႈၼႆ ပီႈမေႃၵႂၢမ်းဢိူၺ်း ၶႃႈၸူမ်းဢႃႈၸူမ်းဢႃႈၶႃႈၼႆ လႆႈဝႃႈမိုဝ်ႉလီၼႆ ဝၼ်းၵႃႈ ဝၼ်းမိုဝ်ႉသၢဝ် ဝၼ်းႁူင် ဝၼ်းႁူင် ဝၼ်းႁၢင်ႈၶႃႈၼႆ ဝၼ်းသတၢင်ႇၶႃႈၼႆ ၶႃႈလႆႈမႃးမိုတ်ႈမႃးၵိုဝ်း ပီႈမေႃၵႂၢမ်းႁဝ်းၶႃႈ ၶႃႈၶဝ်ၼႆႉတုၵ်ႉၶၼႃႇၶႃႈ ၶၢင်ႈၶီႈၶၢင်ႈၽၢၼ်ၸိူဝ်းၼၼ်ႉ ပေႃးလႆႈမႃးဢဵၼ်ၵေႃႉပီႈမေႃၵႂၢမ်း ၸႂ်ဢုၼ်ႇၵႂႃႇၼႃႇ ၵွပ်ႈပိူဝ်ႈႁဝ်းမီးၼမ်ႉၸႂ်ဢႃႈ။ ၵူၼ်းၽၢၼ်ၼႆႉ ပိူၼ်ႈဝႆႉၶၢဝ်းယၢမ်းႁႂ်ႈမႃးလၢတ်ႈတေႃႇသူ တင်းႁိုင်မၼ်းမွၵ်ႈ 1 မွင်း ယႃႇပေဝႃႈ 1 မိၼိတ်ႉ ပိူၼ်ႈၼႆႉ ဢမ်ႇၶႂ်ႈလၢတ်ႈတေႃႇ ၵွပ်ႈပိူဝ်ႈဢမ်ႇၵိူဝ်းလႆႈႁင်ဢႃႈ။ မၼ်းပဵၼ်ၼႆၶႃႈ ပီႈၼွင်ႉၶႃႈ။ ၵမ်းၼႆႉၼႆႉ ဢမ်ႇတေမႃးလၢတ်ႈဢႃႈ။ ၵူၼ်းၽၢၼ်ဢမ်ႇတွၼ်ႉမီးၵႂၢမ်းပီးတၼ်းလွႆဢုၼ်ႇ၊ ၵူၼ်းမီးဢမ်ႇတွၼ်ႉၽၢၼ်ၵႂၢမ်းဝၢၼ်တၼ်းၼမ်ႉဢွႆႈ ဢၼ်ဝႃႈၼၼ်ႉ ႁမ်ႉမႃးထႅင်ႈၵမ်းၼႆႉ။ ဢွၼ်တၢင်းၼႆႉ မၼ်းပဵၼ်သထေးသူႉၸွႆႇ ဢလူဝ်း မၢၵ်ႈမီးလီပဵၼ် ငိုၼ်းၶမ်း လႆမႃးၼင်ႇၼမ်ႉမေႃႇလေႃႇမႃး မိူၼ်ၼင်ႇၼမ်ႉၵေး ၵတ်းၸိုၼ်ႈယဵၼ်ဢေး ၵမ်းၼႆႉၶွင် ၽိူဝ်ႇမႃးၽၢၼ်ဢဝ်ၶွင် မႃးလဵၵ်ႉႁဝ်းၽွင်ႈၼႃႇ ဢၼ်မၼ်းယၢမ်ႈၶႃႈၵေႇတေႃႇၸိူဝ်းၼၼ်ႉ ဢလူဝ်းသူဢိူၺ်း မႃးလႄႈ မႃးလႄႈ မႃးလဵၵ်ႉႁဝ်းၽွင်ႈၼႃႇ သမ်ႉဝႃႈဢမ်ႇပေႃးၼွၼ်းၵေႃႈ ပေႃးၼင်ႈၵႃႈႁိူၼ်းႁဝ်း မႃးလႄႈသူဢိူၺ်း မႃးလႄႈၼွင်ႉဢိူၺ်း လၢၼ်ဢိူၺ်း လုၵ်ႈဢိူၺ်း ၶွင်ႁဝ်းၶႃႈၵေႇဝႆႉလူး ၶႃႈၵွင်ႉၶႃႈၵေႇဝႆႉဢႃႈၼႃႇ ပိူၼ်ႈဢမ်ႇၶဝ်ႈၸႂ်ဢဝ်ၶႃႈၼႃႇ။ ၼၼ်ႉ ၸိူင်ႉၼၼ်ၶႃႈၼႃႇ။ ၸင်ႇဝႃႈ ႁဝ်းလူဝ်ႇဢဝ်ၼမ်ႉၸႂ်လဵၼ်ႈၵေႃႉဢွၼ်တၢင်းၶႃႈ။ ပႆႇ ႁဝ်းႁၼ် တၢၼ်ႇဢၼ်လႂ်ၵေႃႈယဝ်ႉ ပႆႇပေႉႁဝ်း ပေႃးဝႃႈ ဢမ်ႇပဵၼ်လႆႈ ဢမ်ႇဝႆႈဢႃႈ ဢမ်ႇၵႂၢင်ၼႃႇလႆႈဢႃႈ ဢမ်ႇပေႉ။ ၸိူင်ႉၼႆ ၵူၼ်းၺၢမ်ႇဢႃႈ ၵူၼ်းပေႉၼႆႉ ၵၢၼ်ႁင်ၵေႃႈယဝ်ႉ ႁဝ်းပေႉႁင်ၵေႃႈ ႁဝ်းႁဵတ်းၼၼ်ႉ ႁဝ်းၸွင်ႇၸၢင်ႈၶိုၼ်ႈယႂ်ႇ။ ၼၼ်ႉၶႃႈၼႃႇ။ ဢၼ်မၼ်းၵႂႃႇၵူႈလွင်ႈၶႃႈၼႃႇ ပေႃးဢၼ်ၶႃႈလၢတ်ႈၼႆႉ ပေႃးဝႃႈမေႃၸၵ်းၸဵၵ်ႇတႄႉၼႃႇ ပီႈၼွင်ႉၼႃႇ။ ႁဝ်းပႆႇယုၵ်ႉတူၺ်း ပေႃးဝႃႈၼၵ်းဢႃႈ ၵၢၼ်ၼႆႉ ႁဝ်းပႆႇႁဵတ်းတူၺ်း ပေႃးဝႃႈမၼ်းပဵၼ်ယူႇ။ ဢလူဝ်း ယႃႇပေၼၼ်ႉ ႁဝ်းပႆႇယိုင်ႈပိူၼ်ႈ ဢၼ်ပိူၼ်ႈမီးၽုၼ်ႇ ႁဝ်းလႆႈၽုၵ်ႇႁႂ်ႈပေႃးဢွၵ်ႇႁူင်းဢွၵ်ႇၵေႃၼႆႉ မၼ်းလႆႈလူး။ ၵႂၢမ်းႁႅင်းသေမၼ်းၵေႃႈလႆႈ မၼ်းပဵၼ် ဢွင်ႈပီႈၼွင်ႉၶဝ် ယၢမ်ႈႁၼ်ၼေႃႈ ပူႇယၢင်းဢဝ်ၵၢပ်ႇၼႃႈဝဵၵ်ႈႁဵတ်းႁႆႈဢၼ်ဝႃႈ ႁဵတ်းလွႆးလွႆးၸၢင်ႈလႆႈ ၶႆႈလွႆးလွႆးၸၢင်ႈထိုင်ဢၼ်ဝႃႈၼၼ်ႉ။ ဢၼ်ၼႆႉ ႁဝ်းလူဝ်ႇမီးသတိၸိူင်ႉၼႆ။ ပေႃးဢမ်ႇမီးသတိ ဝီႇရိယ သမႃႇထိၼႆၼႆႉ ႁဝ်းၶႃႈတေလူမ်ႉသုမ်းပိူၼ်ႈၵူႈဢၼ်ၼႃႇ ၼႃႇ။ ၵေႃႈပဵၼ်ၼၢင်းယိင်းဢၼ်ၵႆႉၵႆႉမႄႈ ၶၼ်မိူင်းလႅင်း ၵႆႉလႆႈဝၢင်းၵၼ်ၸိူင်ႉၼၼ် ၼၢင်းယိင်းၵေႃႈယဝ်ႉ တၢင်းႁဵတ်းတၢင်းသၢင်ႈမၼ်းၵေႃႈဢမ်ႇၸႂ်ႈ မၼ်းၵေႃႈႁဵတ်းလႆႈဢႃႈ ၼႃႇ။ ၽြႃးပဵၼ်ၸဝ်ႈ ဢမ်ႇၽၢၼ်ႇမႃးဝႃႈ ၽူႈယိင်းဢိူဝ်ႈ ၽူႈၸၢႆးဢိူဝ်ႈ ၵူၼ်းၽၢၼ်ဢိူဝ်ႈ ၵူၼ်းမီးဢိူဝ်ႈ ၵူၼ်းၶိူဝ်းၼၼ်ႉၶိူဝ်းၼႆႉ ၽြႃးပဵၼ်ၸဝ်ႈ ဢမ်ႇသွၼ်ႁဝ်းမႃးဝႃႈၸိူင်ႉၼၼ်။ ၽြႃးပဵၼ်ၸဝ်ႈဝႃႈ ပေႃးပဵၼ်ၵူၼ်းၼႆ ပဵၼ်သတ်ႉတဝႃႇ တူဝ်မီးၸႂ်ဝႃႈ ၽြႃးပဵၼ်ၸဝ်ႈတူၺ်းၼႃႇ။ ၵွပ်ႈၼႆ ဢၼ်တေၵႆႉဝၢင်းၵၼ်ၼႃႇ မၼ်းၵူဝ် ဢဝ်မဵဝ်း ယဝ်ႉမဵဝ်း ယွၵ်ႇၵၼ်ၶႃႈၼႃႇ။ ၶိူဝ်းတႆးႁဝ်းၶႃႈၼႆႉ ၼမ်ၼႃႇၶႃႈ ယွၵ်ႇၵၼ်ၼႆႉ ယႃႇပေၵႃႈ ယႃႇပေဢဵၼ်ၵေႃႉ ၶဝ်ၶိူဝ်းဢမ်ႇလီဝႃႈ။ ၶိူဝ်းဢမ်ႇလီၼႆႉ ဢီႈသင်ၶႃႈ ၶိူဝ်းဢမ်ႇလီ။ ၶိူဝ်းဢမ်ႇလီၼႆႉ ႁဝ်းဢမ်ႇပေႃးပဵၼ်ၶိူဝ်းလဵဝ်ၵၼ်ၼေႃႈ။ ၶိူဝ်းဢမ်ႇလီဝႃႈၼႆ ၸႂ်ႈမႃးၸွၼ်ႉသူၼ်ၼေႃႈ မၼ်းပဵၼ်လႆႈဢႃႈ။ ၸွၼ်ႉမၼ်းမႃးဝဵၵ်ႈၵေႃႈ သေမၼ်းလၢႆႁွႆးၵေႃႈ မၼ်းၵေႃႈမိူၼ်ၵူၼ်းလီလႄႈဢမ်ႇလီ မၼ်းမိူၼ်ၵၼ်ဝႆႉၶႃႈ။ ႁႅင်းၼႆၶႃႈၼႃႇ။ ၶႃႈလႆႈၶဝ်ႈႁူႉဝူၼ်ႉၸိူင်ႉၼၼ်ဝႆႉ။ ဢီႈသင်ၵေႃႈ ၵူဝ်တီႈၵူဝ်တေႃႉ လုၵ်ႈႁဝ်းတေၵႂႃႇဢဝ် လုၵ်ႈၵေႃႉၼၼ်ႉၵေႃႉၼႆႉၼႆလႄႈ ၶိူဝ်းၶဝ်ပဵၼ်ႁိုဝ်တမ်ႇႁူႉ။ ဢၵျၢင်ႉတၢင်းယၢမ်ႈမၼ်းလီၵႃႈ ပေႃးမၼ်းလီ မၼ်းမႃးၶႂ်ႈလႆႈလုၵ်ႈၸၢႆးၵဝ်။ ၽႂ်ဢမ်ႇလီလႃႇၵၼ်ၸိူင်ႉၼႆ။ ဢၼ်လႂ်ၵေႃႈ ဝူၼ်ႉၼမ်ၼႃႇၶႃႈၼႃႇ ၵူၼ်းႁဝ်းၶႃႈၼႆႉၼႃႇ။ ဢၼ်ၼႆႉ ဝူၼ်ႉၼမ်ၼႆႉ ၶဝ်ႈထမ်ႈလႆႈၶႃႈ။ ၼႂ်းထမ်ႈၶဵင်ႇ မီးငူးယူႇ မီးသိူဝ်ယူႇ မီးၽဵတ်ႇယူႇ ဢလူဝ်ႇ မီးယၢင်ႇၼႆႉ သတ်ႉတဝႃႇ တူဝ်မီးလူင်လမ် ၵုမ်းၵုမ်းၵၢမ်းငၢမ်းယူႇၼႆႉ ႁဝ်းၶဝ်ႈထမ်ႈလႆႈဢႃႈ ပေႃးၵူဝ်ၼႆႉ ႁဝ်းၶႃႈတုၵ်ႉၶၼႆႉ တေလႆႈတုၵ်ႉႁဵတ်းၼၼ်ၼႃႇၼႆႉ ၶဝ်ၵႆႉလၢတ်ႈဢွၵ်ႇလၢႆႉသူတ်း တေလႆႈတုၵ်ႉႁဵတ်းၼၼ်ၼႆႉ ၶူးၶႃႈၵေႃႈ ယၢမ်ႈဝႃႈၼၼ်ၼႃႇ။ ဢီႈသင်ၶႃႈလႃႇ ၶႃႈၸႂ်လမ်ႁွင်ႉၶူးၶႃႈမႃးပေႃး ဢလူဝ်း ဢီႈၼႆႉ မႂ်းတေလႆႈတုၵ်ႉႁဵတ်းၼၼ်ၼႃႇ ဢလူဝ်း ၶူးၶႃႈ ၶႃႈဢမ်ႇတေႁႂ်ႈတုၵ်ႉႁဵတ်းၼၼ်ၼႃႇ ၸိူဝ်းတီႈၶႃႈပေႃးတုၵ်ႉၶၼၼ်ႉၼႃႇ မႂ်းတေလႆႈၶဝ်ႈၵႂႃႇၼႂ်း မႂ်းၵွပ်ႈႁင် မႂ်းတုၵ်ႉၶ မႂ်းဢမ်ႇၶၢမ်ႇယၢပ်ႇ မႂ်းဢမ်ႇၶၢမ်ႇႁဵတ်းသၢင်ႈ မႂ်းဢမ်ႇၶၢမ်ႇၶဝ်ႈၼႂ်းတုၵ်ႉၶ မႂ်းတေႁိုဝ်ပူၼ်ႉ ၵၢၼ်လႆႈငိုၼ်းမႃးၼႆႉ ႁႂ်ႈပေႃးပဵၼ်လွင်ႈၵၢၼ်လီၵၢၼ်မျၢတ်ႈ ၵၢၼ်ထမ်ႇမဢႃႇၸီႇဝၼႆႉ တေလႆႈယၢပ်ႇၵူႈဢၼ်ဢေႃႈ။ ႁဵတ်းၶႃႈပိူၼ်ႈ ပိူၼ်ႈပွင်ႉပိူၼ်ႈလႃႇၵေႃႈၶၢမ်ႇဢေႃႈ။ ၵွပ်ႈႁဝ်းႁႅင်း ႁဝ်းဢဝ်ၼမ်ႉၸႂ် ၼႃႈၵၢၼ်ဢၼ်ႁဝ်းႁဵတ်းၶႃႈပိူၼ်ႈၼႆၵွၼ်ႇၼႆႉ မႄႈလဵင်ႉလၢၼ်ၼႃႇလူင် ပေႃႈလဵင်ႉလၢၼ်ၼႃႇလူင် ၵဝ်တေဢမ်ႇႁဵတ်းပၼ်ၼႃႈၵၢၼ်လီၼႆႉ မၼ်းတၢင်းၽိတ်းၼႆႉ မီးတီႈႁဝ်းၵူၺ်း။ ၵႃႈပေႉလႃႇလႃႈ ၵႃႈပေႉဝႃႈလႃႈ ဢၼ်ငိုၼ်းမၼ်းၼၼ်ႉ မၼ်းလႃႇႁဝ်းလူင် ၵဝ်တေႁဵတ်းႁိုဝ် ၵဝ်တေၸဵတ်ႉထူပၼ်ဢေႃႈ ၵဝ်တေၸွၼ်ႉပၼ်ဢေႃႈ ႁႂ်ႈမၼ်းၵဵင်ႈဢေႃႈ ၵဝ်တေႁဵတ်းဢၼ်ပုၼ်ႈၽွၼ်းၵဝ် ဢၼ်တႃႇၵဝ်ႁႂ်ႈပေႃးပူၼ်ႉဢေႃႈ။ ၵဝ်တိုၼ်းတေဝႆႉၸႂ်ၶႅင်ၶႅင် တွၼ်ႈတႃႇၽဝၸီးဝိတ်ႉၸဝ်ႈၵဝ်ႇၵဝ်။ ဢၼ်ၼႆႉ ပေႃးၵဝ်လႆႈငိုၼ်းမိူဝ်း ၵဝ်တေလႆႈမိူဝ်းလဵင်ႉၽူဝ်ၵဝ် လဵင်ႉလုၵ်ႈၵဝ်ဢေႃႈ လဵင်ႉပေႃႈလဵင်ႉမႄႈႁဝ်းဢေႃႈ ၼႆ ႁဝ်းလူဝ်ႇဝူၼ်ႉၸိူင်ႉၼႆ ဢၼ်တၢင်းၶႃႈ။ ၵူႈဢၼ်ၼႆႉ ပဵၼ်ၼမ်ႉၸႂ်ၶႃႈ။ ပေႃးဝႃႈႁဝ်းမီးၼမ်ႉၸႂ်ၼႆၼႆႉ ႁဝ်းႁဵတ်းပၼ်ၵၢၼ် ၵမ်းၼႆႉၶဝ်ၶိုၼ်း ႁဝ်းဢမ်ႇၵႂႃႇဝၼ်းသွင်ဝၼ်းၼႆႉ ၶဝ်ၶုပ်ႉၸႂ်လႆႈႁဝ်းၶႃႈ ပေႃႈလဵင်ႉမႄႈလဵင်ႉၼၼ်ႉ သူပ်းတႄႉႁၢႆႉၵႄႈ။ ၵူၺ်းၵႃႈ ပေႃးယၢမ်းၽွင်းမိူဝ်ႈၶၢတ်ႇႁဝ်းၵႂႃႇၼႆႉ ၶဝ်ပဵၼ်ၼေႃႈ ပဵၼ်ၼႆၵေႃႈ ၶဝ်တေၵႃႈပဵၼ်လႆႈၵူၼ်းၽၢၼ် ၵူၼ်းမီးဢမ်ႇတွၼ်ႉၽၢၼ် ၵႂၢမ်းဝၢၼ်တၢၼ်ႇၼမ်ႉဢွႆႈၼႆႉ မႃးယဝ်ႉၵေႃႈမႃး ယိူဝ်ႈၵႂႃႇဝၢင်းမႂ်း မႂ်းပွႆႇဝၢင်းၶႂၢင်းပၼ်ၵဝ်ၼႃႈ ဢၢႆႈၼႃႈ ၸၢႆးၼႃႈ သင်ၼႃႈ ၵေႃႈယဝ်ႉလႄႈ ပႃႈဝႃႈ ၼၢႆးဝႃႈ ပူႇဝႃႈ မႃးလႄႈ မႃးလႄႈ ၶိုၼ်းမႃးလႄႈ ဢဝ်ၽႂ်တၢင်ၵေႃႈဢမ်ႇလႆႈ မႂ်းၼႆႉ မႂ်းၼႆႉ မႂ်းႁဵတ်းတႅတ်ႈတေႃးတီႈလူင် ႁဵတ်းၶႅမ်ႉတီႈလူင် ၵဝ်ၵႂႃႇႁွင်ႉမႃး လုၵ်ႈလဵင်ႉလုၵ်ႈၸၢင်ႈၼႆႉ မိူၼ်မႂ်း 10 ၵေႃႉ 100 ၵေႃႉၵေႃႈ မိူၼ်မႂ်းၼႆႉ တၢင်းလီၼႆႉ မၼ်းမႃးၸိူင်ႉၼႆၶႃႈၼႃႈ။ တၢင်းလီၼႆႉ မႃးၸိူင်ႉၼႆၶႃႈ။ ဢၼ်ၼႆႉ ၺၢၼ်ႇၸၼ်ႉၼႆႉၼႆႉ ႁဝ်းဢမ်ႇဝူၼ်ႉဢဝ် မၢင်ၵေႃႉၼႆႉၼႃႇ ဝူၼ်ႉဢမ်ႇၶိုတ်းတၼ်းၼႃႇ။ ၸွင်ႇဝႃႈ ႁဝ်းၵႂႃႇႁဵတ်းမႄႈသီႇပေႃႈသီႇပိူၼ်ႈၵေႃႈယဝ်ႉ ပေႃးႁဝ်းဢဝ်တၢင်းၼမ်ႉၸႂ်ႁေလႄႈ ႁဵတ်းၵေႃႉၶဝ်ၼႆ ႁဝ်းၸွင်ႇတေလႆႈပဵၼ်ၼႃႈႁိူၼ်းတႃယေး မေးႁၵ်ႉၽူဝ်ႁၵ်ႉၵေႃႈ ဢမ်ႇလႆႈၶၢတ်ႇလႆႈယၢႆႈၵၼ် ၸႃႉၸိူဝ်းၼႆႉၶႃႈၼႃႇ။ ဢၼ်ၼႆႉ ဢၼ်ၶႃႈမႃးတိုၵ်းသူၼ်းၼႆႉ ၶီႈလဝ်ႈဢမ်ႇပႃးၶႃႈၼႃႇ။ ၶီႈလဝ်ႈၼႆႉ ပေႃးမဝ်းမႃး ပိူၼ်ႈလၢတ်ႈလီသီလွင်ႈႁၢႆႉဢႃႈ။ မိူဝ်ႈပႆႇၸပ်းၼၼ်ႉ ႁဝ်းၶႃႈလီငိူင်ႉဝႄႈၶႃႈ ၽၢႆႇယႃႈမဝ်းၵမ်ၼႆႉၼႃႇ။ ပေႃးပဵၼ်ၵိၼ်ယႃႈမႃႉ ယႃႈၵျွင်ႇယႃႈမႃႉ တင်းလဝ်ႈလေႃးၵၼ်ၵေႃႈ မေႃၵျွင်ႇမေႃယွင်ႇ မေႃဢဝ်ၶိုၼ်းတူဝ်ၸဝ်ႈၵဝ်ႇတၢႆ မေႃဢဝ်ပေႃႈဢဝ်မႄႈတၢႆ ဢဝ်လုၵ်ႈဢဝ်မေးတၢႆၶႃႈ။ ဢၼ်ၼၼ်ႉၼႆႉ ၶႃႈဢမ်ႇတိုၵ်းသူၼ်းႁႂ်ႈၶိုၼ်းလီၶႃႈ။ ဢၼ်ၶႃႈတိုၵ်းသူၼ်းၼႆႉ ၵူၼ်းဢၼ်တီႈ တိုၵ်ႉမီးဢၵျၢင်ႉလီယူႇ ဢၼ်ႁဝ်းၸွႆႈလႆႈၵေႃႈၸွႆႈၼၼ်ႉၶႃႈၼႃႇ၊ ႁဝ်းၶႃႈၸွႆႈမၼ်းၼၼ်ႉ ပူၵ်းၸွႆႈၵၼ်တိုၼ်ႇ ပိူၼ်ႈႁွင်ႉဝႃႈၼႆၶႃႈ။ ဢမ်ႇပႆႇၸႂ်ႈဝႃႈပဵၼ်ၶူး၊ ၵွပ်ႈပိူဝ်ႈမၢင်ပွၵ်ႈႁႅင်းလႄႈ ၶႃႈဢမ်ႇၶႂ်ႈတၢင်ႇဝႃႈၶႃႈပဵၼ်ၶူး၊ ၵွပ်ႈပိူဝ်ႈၶႃႈၵေႃႈ ဢၼ်မႃးဢွၵ်ႇတိုၵ်းသူၼ်းလၢႆႉသူတ်းၼႆႉ ၸွမ်းလူၺ်ႈၸေႇတၼႃႇယိူင်းဢၢၼ်း ဝႃႇသၼႃႇၵဝ်ၶႃႈၼႆလႄႈ ၵဝ်ၶႃႈမႃးၵူၺ်းၶႃႈ။ ဢမ်ႇၸႂ်ႈဝႃႈ ႁူႉၼႃႇတၢၼ်ႇၼႃႇၶႅၼ်ႇၼႃႇ ၵျၢင်ႇၼႃႇသမ်ႇၼႃႇၵတ်ႉၼႃႇႁေလႄႈ မႃးၼင်ႈထႅင်ႈထႄႉလႄႈ ဢုပ်ႇဢုပ်ႇလၢတ်ႈလၢတ်ႈ ၶိူဝ်းၵူၼ်းတူင်ႇဝူင်းၵူၼ်း လေႃးၵလေႃးၵီႇ တီႈတိင်ႇၸႂ် ၵွပ်ႈပိူဝ်ႈဝႃႇသၼႃႇ တၢင်းႁူႉတၢင်းႁၼ်ၶွင်ၵဝ်ၶႃႈၼၼ်ႉ ၵဝ်ၶႃႈ သူၸဝ်ႈမီး 100 ၵဝ်ၶႃႈမီး 10 ၵဝ်ၶႃႈမႃးႁူမ်ႈႁွမ်းၸွမ်းဢဵၼ်ၵေႃႉၵၼ် ဢေႃႈ ၼင်ႇႁိုဝ်ႁဝ်းၶႃႈပီႈၼွင်ႉ သမ်ႉပေႃးတေလႆႈ ၵွင်ႉၵၢႆႇၼၢႆႇႁႃၸူးၵၼ်ၼႆ ပီႈဢမ်ႇပၢႆႈၼွင်ႉဢမ်ႇယၢၼ်ၼႃႇ။ ယႃႇပေႁႂ်ႈဝႃႈ ထဝ်ႈငၢၼ် ထဝ်ႈငိုၵ်း ထဝ်ႈၽိုၵ်း ပိုၵ်းၵၢႆငၢၼ်ယွၼ်ႇဝွင်ႇ ႁႂ်ႈပဵၼ် ယႃႇပေပဵၼ်ထဝ်ႈႁူဝ်ႁေႃႁူဝ်သႃ ၼင်ႈသူႇႁူဝ်သႃႁၢႆ ပွင်ႉၸွမ်းၽိုၼ်းၸွမ်းၽႆး။ ဢၼ်ၼႆႉႁဝ်းၶႃႈပဵၼ်ထဝ်ႈ ႁႂ်ႈမီးႁိၵ်ႈမီးႁၢၼ် ထဝ်ႈႁႂ်ႈမီးၵႃႈၽူဝ်းတၢၼ်ႇ တွၼ်ႈတႃႇလုၵ်ႈလၢၼ်ပၢၼ်ယႃႈႁဝ်းၶဝ် ၵၢမ်ႇဝၼ်းတႃႇမိူဝ်းၼႃႈ ႁႂ်ႈပေႃးလႆႈၵိၼ်လိူင်ႇလူႇလိူင်ႇ ႁႂ်ႈထပ်ႈတႃႇၼ သီႇလ ၽႃႇဝၼႃႇ တၢင်းလီ မီးငိုၼ်းယဝ်ႉ မီးၶမ်း မီးၶမ်း ငိုၼ်းၶမ်းယဝ်ႉလူး မီးသိၼ်မီးထမ်းၼႆ ၶႃႈၼေႃႈ ပီႈၼွင်ႉၶႃႈၼေႃႈ။ ၵွပ်ႈၼၼ်လႄႈ ၶႃႈမႆႈၶႃႈ ၶႂ်ႈတိုၵ်းသူၼ်းဝႃႈ ဢမ်ႇမီးလုၵ်ႈၵေႃႉလႂ် ဢၼ်ဝႃႈၶႂ်ႈမီးပေႃႈသိပ်းမႄႈသိပ်း သမ်ႉဝႃႈပေႃႈၵဝ်ပေႃႈ မႄႈၵဝ်ႁႅမ် မိူဝ်ႈၼႆႉၵေႃႈ သိုဝ်ႈတီႈပဵၼ် ၵဝ်ပဵၼ်လုၵ်ႈဢွၵ်ႇၼႂ်းတွင်ႉၼႂ်းၶွၵ်ႈၶဝ်မႃးၼႆ ၸႂ်ဢုၼ်ႇ ၸႂ်လုၵ်ႈလၢင်းၼႆႉ ပေႃးဢသၢၵ်ႈတိုၵ်ႉလဵၵ်ႉဢွၼ်ႇၼႆလႄႈ တေႃႇထိုင် 20 ၼႆႉ ၶဝ်မီးၸႂ်ၶႂ်ႈဢုၼ်ႇၸႂ်တီႈပေႃႈမႄႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆႉ ၶႃႈၶႂ်ႈမႃးတိုၵ်းသူၼ်းဝႃႈ ႁဝ်းၶႃႈ ႁဝ်းပဵၼ်မႄႈယိင်းၼႆႉ ၼင်ႇႁိုဝ်ႁဝ်းပေႃးတေပဵၼ်မႄႈၵႂႃႇၼႆႉ ႁႂ်ႈပိူၼ်ႈပေႃးႁွင်ႉၵိုင်ႇထိုၵ်ႈႁဝ်းဝႃႈ ၽူႈယိင်းလႄႈမႄႈယိင်းၼႆႉ မိူၼ်ၵၼ်ၼႃႇ။ မႄႈယိင်းၼႆႉ မၼ်းမေႃထိင်းသိမ်း လွင်ႈသၽႃႇဝၽဵင်ႇတိုၼ်းပဵၼ် မိူၼ်ၼင်ႇ ထႅင်ႈတွၼ်ႈၼိုင်ႈ ပဵၼ်ၸဝ်ႈႁႆႈၸဝ်ႈၼႃးၼႆၶႃႈလႄႈ ပေႃႈႁႆႈမႄႈၼႃးၼႆႉ မၼ်းၵႆႉ ယွၵ်းယွၵ်းယွမ်ယွမ် ၵမ်းမိုဝ်းၵမ်းၵႅင် ၵမ်းၵႂႃႇတူၺ်းၵူၼ်းႁဵတ်းၵၢၼ်ၼႆႉ သူလူဝ်ႇငၢၼ်းၼႃႇ သင်ဢိူၺ်း သင်ဢိူၺ်း သူၺ်ႇဢိူၺ်း လႃႉဢိူၺ်း ဢီႇၼွင်ႉဢိူၺ်း ၼူၼ်းဢိူၺ်း ၶမ်းဢိူၺ်း သူလူဝ်ႇႁၢင်ႈဢပီႈဝႃႈပႃႈဝႃႈ ၶႂ်ႈၵိၼ်ႁၢင်ႈ ၵိူဝ်မၼ်းၸၢင်ႈၼႆႉ ၵိူဝ်မၼ်းၸဵမ်းၼႆႉ ပိူၼ်ႈၵႂႃႇပၼ်ႁႅင်းဢုၼ်ႇၸႂ် ၵူၼ်းတီႈမႃးႁဵတ်း ၸွႆႈႁဝ်းပၢတ်ႇၶဝ်ႈ ပွၵ်ႉၶဝ်ႈႁႃႉ ၸိူဝ်းၼၼ်ႉၼႃႇ ၸီႇယၢင်ႇသင်ပွင်ၵူႈလွင်ႈ။ ဢေႃႈ ပေႃႈၶဝ် ဢူႈၶဝ် ပေႃႈၸဝ်ႈငိူၼ်း ၵႂႃႇယိပ်းၵႂၢႆး ၵႂႃႇထႆၼႃး ၼႆႉ ၸဝ်ႈႁႆႈၸဝ်ႈၼႃးၼႆႉ ၸဝ်ႈႁႆႈၸဝ်ႈၼႃး ဢၼ်ဝႃႈၼၼ်ႉ ပေႃႈႁႆႈမႄႈၼႃး ဢၼ်ဝႃႈၼၼ်ႉ မႄႈၼႃးၼႆႉ ႁဝ်းလူဝ်ႇႁူႉ ဢေႃႈ တၢင်းၵိၼ်ဢၼ်လႂ်လီ ဢၼ်လႂ်ဝၢၼ်သူမ်ႈဢေႃႈၼႃႇ သႅပ်ႇဢေႃႈၼႃႇ ၼမ်ႉၸဵမ်ၼမ်ႉဝၢၼ်ဢေႃႈၼႃႇ ၼမ်ႉၵတ်းဢေႃႈၼႃႇ ၼမ်ႉသႃႇယႃႈယိုဝ်းႁႃႉ ၵူၼ်းႁဵတ်းၵၢၼ်ၼႂ်းႁိူဝ်းၼႆႉ မၼ်းပေႃးဝႆႉ မီးဝႆႉၼႂ်းဢွၵ်းဢွင်တႃႇသေႇၶႃႈ မႄႈၼႃးၼႆႉ ၵႂႃႇႁႃပႆၵႂႃႇ ၵႂႃႇသူင်ႇၶဝ်ႈဝၼ်းၼေႃႈ ၵႂႃႇဢုပ်ႇၵျေႃႇၵၼ် ၵႂႃႇပၼ်တၢင်းဢုၼ်ႇၸႂ် ၼၼ်ႉၼႃႇ ၵၢၼ်ပိူၼ်ႈႁဝ်းဢမ်ႇၶႂ်ႈၸႂ်ႉဢေႃႈ ႁဝ်းသမ်ႉၶႂ်ႈလဵင်ႉၼမ်ႉၽိတ်ႉၵေႃႈလႆႈ မၼ်းပဵၼ်ၼၼ်ႉၼႃႇ ၵွပ်ႈၸိူင်ႉၼၼ်ၶႃႈၼႃႇ ႁဝ်းပဵၼ်ပေႃႈႁႆႈမႄႈၼႃးၼႆႉၼႆႉ ႁဝ်းလူဝ်ႇႁူႉၵူႈသမ်ႇၵူႈပိူင် ႁႆႈၵေႃႈပဵၼ်ႁိုဝ်ဢေႈ ၵႃႈ ဢၼ်ပဵၼ်ၵႃႈပိူၼ်ႈတေသွမ်ႈၼႃးၼၼ်ႉ ၵႃႈလွႆ ၵႃႈၼႃးၼႆႉ ပေႃးပဵၼ်ၵႃႈၼႃးၼႆႉ ပိူၼ်ႈၼွၼ်းၼႆႉ ၽတ်ႉၸွမ်းၽႃႇတိၼ်ႁဝ်းဢႃႈ ၽတ်ႉၸွမ်းမႆႉဢႃႈၼႆႉ ပိူၼ်ႈတေၼွၼ်းႁႂ်ႈလႄႈၸၼ်ဢဝ်ႁႃႉ ၵႃႈႁဝ်းၼၼ်ႉ။ ပေႃးပဵၼ်ၵႃႈလွႆၵေႃႈ ပိူၼ်ႈတေဢဝ်မႆႉဢွၼ်ႇမႃးပၵ်းႁႂ်ႈလႄႈ ဢဝ်ၵူႈပွၵ်ႈတႄႉ ႁဝ်းဢဝ်တိၼ်ႁဝ်းၽတ်ႉၶဝ်ႈ တိၼ်ၼႆႉၽတ်ႉၽူပ်ႉ ၽတ်ႉၽူပ်ႉၼႆၵေႃႈ ဢဝ်ၵႃႈၼၼ်ႉၶိုၼ်းမတ်ႉၶိုၼ်းၼႆႉ လူဝ်ႇလႆႈသဵင်ႈတွၵ်ႇသဵင်ႈသင်ႁၢင်ႈ တွၵ်ႇၼႆႉမၼ်းမေႃဢဝ်ၵႃႈႁဝ်းတၢႆ ၵွပ်ႈပိူဝ်ႈၸိူင်ႉၼၼ် ဢဝ်ၶိုၼ်းၵႃႈႁဝ်းၼၼ်ႉၶိုၼ်းမတ်ႉၶိုၼ်းၵႃႈႁဝ်းၵူၺ်း။ ဢၼ်ၼႆႉၶႃႈၼႃႇ ႁဝ်းလူဝ်ႇလႆႈႁူႉၵူႈလွင်ႈဢႃႈ ၵူႈသမ်ႇသႅၼ်းပိူင် ႁဝ်းပဵၼ်မႄႈ ပေႃႈႁႆႈမႄႈၼႃးၼႆႉ ပေႃးပဵၼ်ပေႃႈႁႆႈၵေႃႈ ဢေႃႈ ႁဝ်းၵႂႃႇဝဵၵ်ႈ ၵႂႃႇသၢႆႇ ဝဵၵ်ႈၵေႃႈပဵၼ်ၽၢၼ်ၼႆႉ လူဝ်ႇလႆႈသၢႆႇ သၢႆႇဢဝ်လူဝ်ႇၵုမ်ၽွၼ်း လူဝ်ႇသၢႆႇႁေ လူဝ်ႇၽုၵ်ႇႁေ ၸိူဝ်းၼႆႉ တီႈႁၢင်ႇမၼ်းၵႃႈႁိုဝ် ဢၼ်ထီႇၵႃႈႁိုဝ်ၼႆႉ ၶဝ်ႈၼႆႉ ပေႃးႁဝ်းတေ သႂ်ႇထီႇထီႇၼႆ မၼ်းတေလိူင် မၼ်းတေဢမ်ႇဢွၵ်ႇတူၼ်ႈဢွၵ်ႇႁူင်း။ ႁဝ်းတေဢဝ်မွၵ်ႈၵႃႈၼၼ်ႉၵႃႈၼႆႉၼႆ ႁႂ်ႈမၼ်းႁၢင်ႇ ႁႂ်ႈမၼ်းၶိုၼ်ႈလီ ႁႂ်ႈမၼ်းပွၵ်ႉလီ။ ဢၼ်ၼႆႉပဵၼ်ၸဝ်ႈႁႆႈၸဝ်ႈၼႃးၶဝ်ၼႆႉ ပဵၼ်ၵၢၼ်ၶဝ်ၶႃႈၼႃႇ။ ၵၢၼ်ႁဝ်းၶႃႈလူး ၵၢၼ်ၵူႈသမ်ႇၵူႈပိူင် ၵၢၼ်ၵႃႉၵၢၼ်ၶၢႆၵေႃႈ တွၼ်ႈၼၼ်ႉၼႃႇ။ ပေႃးပိူၼ်ႈတၢင်းၶၢႆၼင်ႇတၢင်းလူႇ ပေႃးႁဝ်းဢဝ်ဢၼ်သဢၢတ်ႇမၼ်း ဢၼ်တၢၼ်ႈသိၼ်းမၼ်း ဢဝ်ဢၼ်မူတ်းသႂ်မၼ်း ၶၢႆပၼ်ပိူၼ်ႈၼႆ ပိူၼ်ႈၵေႃႈတေလႆႈ ႁဝ်းၵေႃႈတေၵႃႉလီၶၢႆလီမိူဝ်းၼႃႈ။ ဢၼ်လႂ်ၵေႃႈ သုၵ်ႉသုၵ်ႉသီႇသီႇ ၶၢႆၼင်ႇႁိုဝ် တၢင်းၶၢႆပေႃးတေႁၢင်ႈလီ တၢင်းၶၢႆၼင်ႇတၢင်းလူႇၼႆႉၼႃႇ။ ပေႃးပိူၼ်ႈသိုဝ်ႉမိူဝ်းလူႇမိူဝ်းတၢၼ်းၵေႃႈလူး မိူဝ်းၵိၼ်ၵေႃႈဝႃႈ မိူဝ်းၵိၼ်လူႇမိူဝ်းတၢၼ်းၵေႃႈဝႃႈ ယႃႇပေႁႂ်ႈမီးၵူၼ်းၸႂ်ၵူတ်ႉဢၼ်ဝႃႈ ၶဝ်ႈၼႆႉၶႃႈ မႃးတွၼ်ႈသြႃႇမႃႉႁဝ်းၶႃႈ မိူဝ်ႈၶႃႈတိုၵ်ႉပဵၼ်သြႃႇမႃႉယူႇမိူင်းတႆးႁၼ်ႉၼႃႇ။ ဢဝ်လူး ၶဝ်ႈၼႆႉႁဝ်းၶႃႈလိူၵ်ႈဝႆႉၶႃႈဢေႃႈ။ မီးသွင်ဢၼ်ၶႃႈဢေႃႈ။ ဢၼ်ၼိုင်ႈၼႆႉ ႁူတ်းယႃႈၵွင်ႉယႃႈမႅင်းၶႃႈဢေႃႈ။ ဢၼ်ၼႆႉၼႆႉ ပဵၼ်သၽႃႇဝဝႆႉၶႃႈ မႄႈဢိူၺ်း မႄႈသြႃႇႁဝ်းၶႃႈ သြႃႇမႃႉႁဝ်းၶႃႈ ႁဝ်းၶႃႈဢဝ်မႃးတွၼ်ႈမႃးလူႇသြႃႇမႃႉႁဝ်းၶႃႈၼႆႉ ဢၼ်ၼႆႉၼႆႉ ဢမ်ႇပဵၼ်သင်ၶႃႈ ဢမ်ႇမီးၽေးဢၼ်ႇတရၢႆႇ ႁဝ်းၶႃႈဢမ်ႇသႂ်ႇဢီႈယႃႈႁူတ်းယႃႈၶႃႈမူင်းၶႃႈမႅင်းၶႃႈ မႄႈဢိူၺ်း။ ဢၼ်ၼႆႉလိူၵ်ႈႁႂ်ႈလႆႈမႃးလူႇမႃးတၢၼ်းမႄႈႁဝ်းၶႃႈဢေႃႈ။ ဢၼ်ၼႆႉၶဝ်ပေႃးၽိတ်းဢႃႈၼႃႇၼႆႉ ဢၼ်ၼႆႉၽိတ်းဢႃႈ။ ႁဝ်းၽုၵ်ႇဢီႈသင်ၵေႃႈယဝ်ႉၼႆႉ ဢၼ်ၼိုင်ႈ ဢၼ်ႁဝ်း ဢၼ်ၼႆႉတႃႇၶၢႆၶႃႈ ဢၼ်ၼႆႉတႃႇၵိၼ်ဢႃႈၼႆႉ ပေႃးၸဵၵ်ႇဝႆႉဢဝ်ၶႃႈၼႃႇ။ ဢၼ်ၼႆႉမၼ်းပႆႇၸႂ်ႈမႄႈ ပေႃႈႁႆႈမႄႈၼႃးၶႃႈ။ ပေႃႈႁႆႈမႄႈၼႃးၼႆႉ ၼင်ႇႁိုဝ်ပိူၼ်ႈပေႃးတေၵိၼ်ၼႆႉ လွတ်ႈၽေး ဢၼ်ပိူၼ်ႈတေမႃးသိုဝ်ႉၵိၼ်ၵေႃႈယဝ်ႉ ႁဝ်းတေၵႃႉတေၶၢႆၵေႃႈယဝ်ႉ မၼ်းတႃႇတေပၼ်ၵူၼ်းတူင်ႇဝူင်းၵူၼ်းၵိၼ်ၶႃႈ။ ဢမ်ႇဝႃႈၸၢဝ်းၶိူဝ်းလႂ် သိုဝ်ႉၵိၼ်ၵေႃႈယဝ်ႉ ႁဝ်းၵိၼ်ၵႃႈႁိူၼ်းၵေႃႈယဝ်ႉ ႁႂ်ႈလွတ်ႈၽေးမွတ်ႇၽႆး ၸႂ်ႈႁိုဝ်။ ဢၼ်ၼႆႉပဵၼ်လွင်ႈပေႃႈႁႆႈမႄႈၼႃးၸႅတ်ႈၸၢင်ႇၶႃႈ။ ဢေႃႈ ဢၼ်ၼႆႉတႃႇလူႇၶႃႈ မၼ်းမွတ်ႇမၼ်းမႅင်းၶႃႈ ဢၼ်မွတ်ႇဢၼ်မႅင်းႁဝ်းဝႆႉၶႃႈ ဢဝ်ပႅတ်ႈၶႃႈဢေႃႈ။ ဢၼ်မွတ်ႇဢၼ်မႅင်းၼႆႉ ႁဝ်းဝႆႉပၼ်ဢၢႆႈၼၼ်ႉဢေႃႈ ၶဝ်ဢိုပ်းၶဝ်ႈၼႃႇ မၼ်းမီးၶဝ်ႈၼႃႇ ဢႃႈၼၼ်ႉၼႃႇ ႁူၼူၵ်ႇ ႁဝ်းပၼ်ၵိၼ်ဢေႃႈ။ ဢၼ်ၼႆႉၵေႃႈဢမ်ႇပႆႇမႅၼ်ႈၶႃႈ။ တေႃႈႁဝ်းတမ်းၵိၼ်လႆႈ ဢၼ်ပဵၼ်ၵူၼ်းႁူၼူၵ်ႇတႃမွတ်ႇ ဢၼ်တီႈၵူၼ်းဢႃႈၵူၼ်းဢၢင်ႈၶဝ် ဢမ်ႇတေၵိၼ်လႆႈဢေႃႈႁႃႉ။ ဢၼ်ၼႆႉႁဝ်းလူဝ်ႇဝူၼ်ႉ ဢၼ်ၼႆႉၶႃႈၼႃႇ တၢင်းႁူႉ သုတလွၼ်ႉမွၼ်း ၶေႃႈၵႂၢမ်းလွၼ်ႉမွၼ်းတႆးၶႃႈ ၶေႃႈၵႂၢမ်းလၢတ်ႈတႆးၸႅတ်ႈၸၢင်ႇၶႃႈ။ ပီႈၼွင်ႉၶႃႈ သင်ၸိူဝ်ႉဝႃႈ လႆႈထွမ်ႇလႆႈယိၼ်းၵႂႃႇၼႆ ၵူတ်းလၢႆႉၵူတ်းသျႄးပၼ်ၶႃႈၼႃႈ။ သင်ၸိူဝ်ႉဝႃႈ ဢမ်ႇထုၵ်ႇႁူမႅၼ်ႈၸႂ်ၵေႃႈ ယႃႇပေထွမ်ႇၶႃႈ။ ပေႃးဝႃႈ ထုၵ်ႇႁူမႅၼ်ႈၸႂ်ၼႆၵေႃႈ ဢဝ်ၵႂႃႇၸႂ်ႉတိုဝ်းၶႃႈ။ ဢဝ်ၵႂႃႇပိုၼ်ၽႄႈပၼ်ၼမ်ၼမ်ၶႃႈ။ ၵူၼ်းၽၢၼ်ဢမ်ႇတွၼ်ႉမီးၵႂၢမ်းပီးတၢၼ်ႇလွႆဢုၼ်ႇဝႃႈ မၼ်းၶႃၵွင်ႉၶႃၵႄႇ မၼ်းၽႅတ်ႈ မၼ်းသမ်ႇ တႃႇၸိူဝ်းၼႆႉ လီလႆႈလူတ်းယွမ်း။ ႁဝ်းၽၢၼ်ၼႃႇၶႃႈပီႈဢိူၺ်းၼႆ ႁဝ်းလူဝ်ႇလႆႈၽၢၼ်ထႅင်ႈႁႂ်ႈၼၼ်ႉၼႃႇ။ ၽၢၼ်ပႅတ်ႈဢီႈသင် ၽၢၼ်ပႅတ်ႈတၢင်းၶၢၼ်ႉ။ ႁဝ်းမီးယဝ်ႉၼႆ ႁဝ်းလႆႈၼွၼ်းဢိုတ်းလိူတ်ႇဢိုၼ်လိူၼ်ၼႆလႄႈ တူၺ်းၽူင်းႁႂ်ႈလႄႈ သမ်ႇသမ်ႇၵျွႃးၵျွႃး ဢဝ်ၶမ်းႁဝ်းသဵၼ်ႈယဝ်ႉသဵၼ်ႈ ႁွႆႈၼႄ ႁဵတ်းႁႂ်ႈၽူႈလၵ်ႉၵူၼ်းၸူၼ်ၵျၢမ်ႇႁဝ်း ႁဵတ်းႁႂ်ႈႁဝ်းမွတ်ႇၽႆး ႁဵတ်းႁႂ်ႈႁဝ်းလွတ်ႈၽေး ႁဝ်းဢမ်ႇလွတ်ႈၽေးၵူၺ်းၼႆ ႁဝ်းလူဝ်ႇလႆႈမေႃ ႁဝ်းလူဝ်ႇလႆႈမေႃၸူမ်း ဢေႃႈ ၼႄၸႂ်ၵုသူဝ်ႇၼႃႇ။ ၸူမ်းဢဝ်ၶႃႈ တိူင်ႇၽႃႉဝၢၼ်ႈၽီ ၽြႃးပဵၼ်ၸဝ်ႈ တြႃးထမ်းတေႃႇၸဝ်ႈၵုင်ႇမုၼ် ၽြႃးတြႃးသင်ႇၶႃႇ ပေႃႈမႄႈ ဢႃႇၸႃႇရိယ သြႃႇသမႃး ဢၼ်ၵဝ်ၶႃႈလႆႈမီးမႃး ၶမ်းဢွၼ်ႇၼိုင်ႈၵွၼ်ႈ ငိုၼ်းဢွၼ်ႇၼိုင်ႈၼႅပ်ႇၼႆႉၵေႃႈ သႃႇထုၶႃႈ သႃႇထုၶႃႈ။ ၵဝ်ၶႃႈတေဢဝ်ဢၢၼ်း ဢဝ်ၵိၼ် ဢဝ်လူႇ ဢဝ်တၢၼ်း ဢဝ်ဢၢပ်ႇၼႃႈထႃးမႅင်ႇပၼ် သြႃႇသမႃးပဵၼ်ၸဝ်ႈ ပုင်ႇၶူးပုင်ႇဢၢင်းၶဝ်ၸဝ်ႈ ၸွမ်းလူလွမ်ထိင်းတူၺ်းၼႆ မၼ်းႁူမ်ႇႁၢႆ ႁၢမ်ႈၶိုၼ်းမႃးထႅင်ႈၵေႃႉမၼ်းၼႃႇ။ ႁဝ်းလႆႈမီးၵျၢမ်ႇၺၢၼ်ႇဝီႇရိယၸိူင်ႉႁိုဝ် ဢေႃႈ ၶမ်းၼႆႉမေႃမူတ်း ပိင်ႇၺႃႇၼႆႉမေႃမူတ်း ငိုၼ်းၶမ်းဢၼ်ၼႆႉၵေႃႈ ဢမ်ႇတေလႆႈၵႂႃႇပၼ်ပၢႆးႁူႉပိင်ႇၺႃႇၽႂ် တေၸွႆႈၵႃႈလႂ် ၸွႆႈႁူင်းႁဵၼ်းၼႃႇ ၸွႆႈၵူၼ်းတုၵ်ႉၶၶၢၼ်ၸႂ်ဢႃႈ ၸွႆႈၵူၼ်းၵေႃႉသိုၵ်းၵေႃႉႁၢၼ် ၶိူဝ်းၵဝ်ႁႃႉ ၶိူဝ်းၽႂ်ၶိူဝ်းမၼ်း ၶဝ်ဝႃႈၼႆ။ ဢမ်ႇၸႂ်ႈဝႃႈ ဢဝ်မႃးၶိူဝ်းတႆးဢဝ်လႄႈ ၶိူဝ်းတႆးၶဝ်ၵေႃႈဢမ်ႇဝႃႈ ဢေႃႈ ၵေႃႉသိုၵ်းၵေႃႉႁၢၼ်ၵေႃႈပဵၼ်ၵူၼ်းၵူၺ်း သင်ႇၶႃႇရႁၢၼ်းၵေႃႈပဵၼ်ၵူၼ်း။ ဢၼ်ၼႆႉႁဝ်းလူဝ်ႇမီးၼမ်ႉၸႂ်ၶႃႈ။ ႁဝ်းၸင်းၼႃႇ သိုၵ်းၼႆႉ ၶဝ်မေႃယၢမ်ႈပိူၼ်ႈတၢႆၼႆႉ မၼ်းဢမ်ႇမီးၽႂ်ၶႂ်ႈႁဵတ်းသိုၵ်း မၼ်းဢမ်ႇမီးၽႂ်ၶႂ်ႈတိုၵ်း ပေႃးထၢၼ်ႇဝႃႈႁဝ်းၵတ်းယဵၼ် ဢမ်ႇမီးၽႂ်ၶႂ်ႈတုၵ်ႉၶၶႃႈ။ ဢၼ်ၼႆႉႁဝ်းၵႂႃႇပၼ်ၶဝ်ၵိၼ်ၼႆ ၶဝ်ႁိူဝ်ႉၶဝ်မွႆႈ ၶဝ်တုၵ်ႉၶၵေႃႈ ၶဝ်လႆႈၵိၼ်လႆႈလူႇၵၼ်ၶႃႈၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉႁဝ်းၵေႃႈလူဝ်ႇပွင်ႇၸႂ် ၵူၼ်းႁဝ်းၶႃႈၼႆႉ ႁဝ်းယူႇၼႂ်းတူင်ႇဝူင်းၵူၼ်းဝႅတ်ႉလွမ်ႉ ဢၼ်ဝႃႈၼၼ်ႉ ႁဝ်းၶႃႈတေလႆႈတူၺ်းၵႆၵႆ ႁႂ်ႈပေႃးတူၺ်းၵႆ ဢၼ်ဝႃႈၼၼ်ႉ ယႃႇပေတူၺ်းဢဝ်ၼႂ်းမိူင်းႁဝ်းၵူၺ်း တူၺ်းဢဝ်ၼႂ်းၶႅပ်ႇၽႃႉ ၼႂ်းၵမ်ႇၽႃႇလူင်ၼႆႉ တူၺ်း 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 ႁႂ်ႈပေႃးၸွတ်ႇပေႃးၸေး ပိူၼ်ႈတုၵ်ႉၶမိူၼ်ႁိုဝ်။ တႄႇဝႃႈ ဢၼ်ၶႃႈႁဝ်းတိုၵ်းသူၼ်းဝႃႈ မိူဝ်ႈဝႃးၼၼ်ႉၶႃႈဝႃႈ ၼႂ်းၵႃႈ ၶိူဝ်းၵူၼ်းၶိူဝ်းယမ်ပုတ်ႉထ လႄႈ ဢၼ်တၢင်းၶရိတ်ႉၶဝ်ၸိူဝ်းၼႆႉ တၢင်းမုသလိမ်ႇၶဝ်ၸိူဝ်းၼႆႉ တၢင်းႁိၼ်ႇတူႇၶဝ်ၸိူဝ်းၼႆႉ ၵူၼ်းၼပ်ႉယမ် ၵူၼ်းတႄႉၼမ် ဢၼ်ၶဝ်ႈ ၵူၺ်းၵႃႈ ၸႂ်ၼပ်ႉယမ်လူး ၸွင်ႇႁဝ်းမီး။ ၼႂ်းၶိူဝ်းၵိူဝ်းယမ်ပုတ်ႉထႁဝ်းၶႃႈၼႆႉ ၶႃႈတေဢဝ်ၵႅပ်ႈၵႅပ်ႈၵွၼ်ႇ။ ၼႂ်းၶိူဝ်းၵိူဝ်းယမ်ပုတ်ႉထႁဝ်းၶႃႈၼႆႉ မၼ်းၶေႃႈသင်ႇသွၼ်ထမ်းတြႃးၽြႃးပဵၼ်ၸဝ်ႈၼႆႉ ၼမ်လိူဝ်မႃးလႄႈ ၸင်ႇဝႃႈ ဢမ်ႇလႃႈလီပဵၼ်ၶႃႈ။ ၵူၼ်းတုတ်ႈ ၵူၼ်းယွၼ်း ၵူၼ်းၽၢၼ် ၵွတ်ႇ ဢမ်ႇပေႃးယၢင်ႇၼႆၼႆႉ ဢမ်ႇပေႃးလႃႈလီပဵၼ်ၶႃႈ။ ႁၼ်တူၺ်းၶႃႈလႄႈၼေႃႈ ၵူၼ်းၶိူဝ်းၵိူဝ်းယမ်ပုတ်ႉထၼႆႉ မၼ်းၵေႃႈ သမ်ႉဝႃႈ ၽေးၼမ်ႉၽေးၼႆး ၽေးၵွင်ႈၽေးၵၢင်ႇၵေႃႈ မၼ်းၸၢင်ႈလွတ်ႈၶႃႈဢေႃႈ။ ၸိူင်ႉႁိုဝ်ၵေႃႈ မၼ်းတိုၼ်းလွတ်ႈဢေႃႈ။ ဢၼ်တီႈဢမ်ႇလွတ်ႈၼၼ်ႉၼႆႉ ၵွပ်ႈပိူဝ်ႈဝႃႈႁိုဝ် မၼ်းမီးဢၵျူဝ်းဢၵျွင်းဝၼ်းလင်လႄႈ မၼ်းၸင်ႇဝႃႈဢမ်ႇလွတ်ႈၼႆၵေႃႈ ဝူၼ်ႉဝႃႈလႆႈ။ ၵွပ်ႈၼၼ်လႄႈ ၶိူဝ်းႁဝ်းၶႃႈ ၶိူဝ်းဝႃႈ ႁဝ်းၼပ်ႉယမ် ၽြႃးပဵၼ်ၸဝ်ႈ ႁဝ်းတေဢမ်ႇဝႆႈဢႆႈပွၵ်ႈ၊ ႁဝ်းတေဢမ်ႇတၢင်ႇသွမ်းဢႆႈပွၵ်ႈ၊ ႁဝ်းၵုမ်ႇဝူၼ်ႉဢဝ်လေႃးၽ မိူဝ်ႈၼႆႉတေၵႂႃႇႁႃငိုၼ်းၵႃႈလႂ်ဢေႃႈၼႆၵေႃႈ ၼၼ်ႉၵေႃႈလူဝ်ႇဝူၼ်ႉယူႇ တၢင်းဝူၼ်ႉလႄႈ ၵူၺ်းၵႃႈ ဢၼ်ႁဝ်းလူဝ်ႇဢဝ်တၢၼ်း ဢေႃႈ 1 ဝၼ်းဝႆႈသွင်ပွၵ်ႈ၊ ပွၵ်ႈၼိုင်ႈ တၢင်ႇသွမ်းတၢင်ႇပၢၼ်း၊ ဢေႃႈ မႄႈၶဝ် ၸဝ်ႈႁိူၼ်းတၢင်ႇ ပေႃႈၸဝ်ႈႁိူၼ်းတၢင်ႇ ႁဝ်းဢမ်ႇဝႆႈၵေႃႈလႆႈ ဢမ်ႇဝႃႈၶႃႈ။ ဢေႃႈ ၵူၼ်းတၢင်ႇဢဝ်ၵေႃႉၶိုၼ်းမႃးသိုပ်ႇၵုသူဝ်ႇမႃးဝႆႈ ဢၼ်လႆႈတၢင်ႇသွမ်းတၢင်ႇပၢၼ်းၵွၼ်ႇ ၶဝ်ႈသွမ်းၽၵ်းပၢၼ်းၵွၼ်ႇၼႆႉ ႁႂ်ႈပေႃးလႆႈပဵၼ်တႃႇၼသႃႇမိ မႄႈလႆႈၵျူဝ်းဝၼ်း လင်ၵႂႃႇယဝ်ႉ ဝၼ်းမိူဝ်ႈၼႆႉၵႂႃႇၵႂႃႇယဝ်ႉ ဝၼ်းမိူဝ်းၼႃႈၵႂႃႇယဝ်ႉ ဢၼ်ႁဝ်းၶႃႈမီးသၢမ်ထႃႇၸိူဝ်းၼႆႉ ႁႂ်ႈပေႃးလႆႈၶၢမ်ႇၸၢမ်ႇၸႃၵုသူဝ်ႇၶႃႈ ၽဵင်ႇပဵင်းၵၼ်ၶႃႈ ၼႂ်းႁေႃၼႂ်းႁိူၼ်း ၸွမ်းႁိမ်းႁိူၼ်းႁိမ်းယေး ၸွမ်းဝၢၼ်ႈၸွမ်းသူၼ် ၸွမ်းမိူင်းၸွမ်းဝဵင်းႁဝ်းၶႃႈ ႁႂ်ႈပေႃးလွတ်ႈၽေးလွတ်ႈလၢၼ်ႇ ၽေးၵၢင်လၢၼ်ႇၵၢင် ၶူႈသဝ်းၼႂ်ဝၼ်းၶမ်ႈၶႃႈ။ ႁဝ်းၶႃႈမီးတၢင်းၽိတ်းၼႆၵေႃႈ ပွႆႇဝၢင်းၶႂၢင်းလွတ်ႈပၼ်ၼႆၵေႃႈ ၽီပႂ်ႉသႃႇသၼႃႇ ၶမ်းၽြႃးပဵၼ်ၸဝ်ႈ ၸွမ်းၵုမ်းၸွမ်းတူၺ်းႁဝ်းၶႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေဢမ်ႇၽိတ်းသဵၼ်ႈတၢင်းၼၼ်ႉ ႁႂ်ႈၸီႉဢွၼ်ဢဝ်မႃး ၸွႆႈသူၼ်းၼူဝ်းသေႃးပၼ် ဢွၵ်းဢေႃၶႃႈ ပၢႆးဝူၼ်ႉဢေႃၶႃႈ ႁႂ်ႈပေႃးလႆႈလွတ်ႈၽေးလွတ်ႈယၢၼ် ၽေးၵၢင်လၢၼ်ႇၵၢင်သေၵမ်းၶႃႈၼႆ ႁဝ်းၵေႃႈဝႆႈသႃႇထု။ ပေႃးတေၼွၼ်းၵေႃႈ သႃႇထုၶႃႈ ၼပ်ႉယမ်ၽြႃး တြႃး သင်ႇၶႃႇလႄႈ ၼပ်ႉယမ်ၵုင်ႇၽုင်းမုၼ်ငဝ်း ပေႃႈမႄႈၸဝ်ႈသွင်ၸဝ်ႈသွင်ပႃး ပိူၼ်ႈဝႃႈၼႆၶႃႈၼႃႈ ပီႈၼွင်ႉၶႃႈၼႃႈ။ ၸွင်ႇဝႃႈ ၵုင်ႇမုၼ်ပေႃႈမႄႈ ဢၼ်ဝႃႈၼၼ်ႉ ႁဵတ်းသင်လႄႈ မၼ်းပဵင်း မၼ်းလိူဝ်ႁေၽြႃးလႃႇ။ ၵွပ်ႈပိူဝ်ႈဝႃႈ ၽြႃးပဵၼ်ၸဝ်ႈဝႃႈ ၵဝ်ၼႆႉ ၵဝ်ပၼ်ထမ်ႇမတြႃးၵူၺ်း၊ ၵူၺ်းၵႃႈ တူဝ်ၵဝ်ၵေႃႈဢမ်ႇမီး ၸႂ်ၵဝ်ၵေႃႈဢမ်ႇမီး ၵဝ်ဢမ်ႇမီးသင်ယဝ်ႉၼႆၼႃႈ ၽြႃးပဵၼ်ၸဝ်ႈဝႃႈ။ ၵူၺ်းၵႃႈ မီးထမ်ႇမတြႃးၵူၺ်း ၵဝ်ၵူၺ်း ဢမ်ႇၸႂ်ႈဝႃႈ ၵဝ်မီးတူဝ်ဝႆႉ ၵူၺ်းၵႃႈ ဢၼ်တေမီးတူဝ်ဝႆႉ တၢင်ပၼ်ၽြႃးပဵၼ်ၸဝ်ႈၼၼ်ႉ ပဵၼ်ပေႃႈပဵၼ်မႄႈသူၼႆ။ ပေႃႈမႄႈၵေႃႉလႂ် ၵိူတ်ႇႁဝ်းမႃးၵေႃႈ လဵင်ႉလူလုမ်းလႃး လဵင်ႉတဝ်ႈၼူမ်းသႂ်သႂ် ဢွၼ်ပၼ်ႁဝ်းမႃး ပေႃႈႁဝ်းၶႃႈ မႄႈႁဝ်းၶႃႈ ပေႃႈၵေႃႈမီးၵုင်ႇယႂ်ႇၼႃႇၶႃႈ။ ၶၢမ်ႇလိပ်းၶၢမ်ႇတၢႆသေလႄႈ ႁႃလဵင်ႉႁဝ်း၊ မၢင်ၵေႃႉ ၶၢမ်ႇၶိုၼ်ႈႁူၺ်ႈၶိုၼ်ႈလူင်းလွႆ မႃၶႅင်ႁႅင်းၶၢမ်ႇႁႂ်ႈလႆႈလဵင်ႉႁဝ်း ၶဝ်ႈၼႂ်းလႅတ်ႇၼႂ်းၽူၼ် ၼႂ်းၽေးဢၼ်ႇတရၢႆႇၵူႈလွင်ႈ လႄႈမႃးလဵင်ႉႁဝ်း မႃးသွၼ်ႁဝ်း ပၢႆးႁူႉပိင်ႇၺႃႇ ၼင်ႇႁဝ်းပေႃးတေပဵၼ်ၵူၼ်းမုၼ်းပဵၼ်ႁၢင်ႈ တၢင်းၵိၼ်ဢၼ်ဢမ်ႇလီဢမ်ႇပဵၼ် ဢၼ်ဢမ်ႇလီၵိၼ် ယႃႈမဝ်းၵမ် ပေႃႈၵဝ်မႄႈၵဝ် ဢမ်ႇၸႂ်ႉၵဝ်ၵိၼ်။ မိူဝ်ႈၵဝ်လဵၵ်ႉ ၵဝ်ယူႇၼႂ်းဢူႇ ၵူဝ်ယုင်းၶူပ်း မႄႈၵဝ် ဢဝ်ယုင်းဢၼ် ၵင်ႈယုင်းဢၼ်ပၼ်ၵဝ်၊ ၵူဝ်မူတ်ႉတႆႇ မႄႈၵဝ်ပတ်းပၼ် ဢမ်ႇပၼ်ႁဝ်းတိၼ်ႁၵ်းမိုဝ်းၵႅင်ႉ။ ထိုင်တီႈႁဝ်းယႂ်ႇမႃးၼႆႉ ဢၵျၢင်ႉၸရိတ်ႉတ ဢၼ်ႁဝ်းလူဝ်ႇၽၢၼ်ႁေလႄႈ ၽၢၼ်ၼႆႉ ၽၢၼ်ငိုၼ်းၶမ်းတႄႉ ဢမ်ႇၵူဝ် ႁဝ်းလူဝ်ႇလႆႈလႄႈ ႁဝ်းလူဝ်ႇၽၢၼ်ငိုၼ်းၶမ်းတႄႉ ႁဝ်းၵူဝ်ၽၢၼ် ၽၢၼ်သိၼ်ထမ်းၵေႃႈ ႁဝ်းၵူဝ်ၽၢၼ်။ ဢၼ်ႁဝ်းၶႂ်ႈၽၢၼ်ႁေၼၼ်ႉ မီးသင်လႃႇ ၼႆဝႃႈ ၶူးႁဝ်းၶႃႈဝႃႈ။ ဢၼ်ႁဝ်းၶႂ်ႈၽၢၼ်ၼႆႉ လူဝ်ႇလႆႈၽၢၼ်ပဵၼ် ဢၵျၢင်ႉၸရိတ်ႉတ ဢၼ်ယွၵ်ႇဢၼ်ၵႅၵ်ႇ ဢၼ်တီႈမႃးမႄႈလၢၼ်မႄႈၽႅဝ် ယႃႉၸိုဝ်ႈယႃႉသဵင်ႁဝ်း ဢမ်ႇၵႃး ယႃႉပႃးၼႃႈႁိူၼ်းတႃယေး ယႃႉပႃးၸိုဝ်ႈၸိူဝ်ႉၸိုဝ်ႈၶိူဝ်းၼၼ်ႉ ယႃႈမဝ်းၵမ် ဢၵျၢင်ႉလၵ်ႉ ၸူၼ် လႅၼ် လႅၼ်တႄႉၵေႃႈ ႁဝ်းဝႃႈဝႆႉလႄႈ လႅၼ်ဢိတ်းလႅၼ်ဢွတ်း မၼ်းၽိတ်းသင် ဝႃႈလႅၼ်ပိူၼ်ႈလူႉပိူၼ်ႈသုမ်းတႄႉၵေႃႈ ဢမ်ႇလီၶႃႈၼႃႈ။ ၼႆၶႃႈၼႃႈ ႁဝ်းၶႃႈထုၵ်ႇလီလႆႈ မီးလွင်ႈတၢင်းၽၢၼ်ပႅတ်ႈ တၢင်းၶၢၼ်ႉ ဢၼ်ၶၢၼ်ႉၼႆႉ ပႆႇႁဵတ်း ဢမ်ႇပေႃးဝႃႈၵေႃႈ မီးလႆႈဢႃႈ ပႆႇၵႂႃႇ ပေႃးဝႃႈပႆႇၽႅဝ်ဢႃႈ ပႆႇယုၵ်ႉတူၺ်း ဢမ်ႇပေႃးဝႃႈမၼ်းၼၵ်းဢႃႈ ၸႃႉၸိူဝ်းၼၼ်ႉၼႆႉ ပိူၼ်ႈႁွင်ႉဝႃႈၵူၼ်း ပဵၼ်ၵူၼ်းၶီႈသုမ်း ၵူၼ်းယၢမ်ႈ ၵူၼ်းယိူင်းဢၢၼ်းမီး ၵူၼ်းႁဝ်းၼႆႉ ဝႃႈၽၢၼ်ဝႃႈမီး ၵူၼ်းသင်ၵေႃႈယဝ်ႉ လူဝ်ႇလႆႈယူႇၸွမ်းယိူင်းဢၢၼ်းၼႃႇ။ မီးယိူင်းဢၢၼ်းၼႆႉ မၼ်းယၢမ်ႈၼႃႇ ပၢႆးဝူၼ်ႉၼႆႉ ႁဝ်းလူဝ်ႇမီး ဢၼ်ၶႃႈၼႃႇ ဢၼ်ၼၼ်ႉ ၶႃႈၶႂ်ႈမႃးတိုၵ်းသူၼ်းတီႈၵူၼ်း တီႈဝႃႈၼူၵ်ႇၼႃ ဢၼ်တီႈၽႅတ်ႉ ဢၼ်တီႈသမ်ႇ ဢၼ်တီႈၵျႂႃး ဢၼ်တီႈၵႆႉလႄႇၶႃႈၸိုဝ်ႈၶၢႆသဵင်ပိူၼ်ႈ ၶဝ်ၼႆႉလီ ၶဝ်ၼႆႉ လုၵ်ႈယိင်းၶဝ်ၵေႃႈ ၵႂႃႇဢဝ်ၽူဝ်မၢၼ်ႈ ၽူဝ်မႅင်း ဢဝ်ၽူဝ်ၶႄႇ ၽူဝ်ၵလႃး ၵႂႃႇႁႃဝႃႈၶွပ်ႈၶူဝ်းပိူၼ်ႈ ၵႂႃႇႁႃဝႃႈၶိူဝ်း ၶိူဝ်းဢမ်ႇလီလၢႆလၢႆ ၸႃႉၸိူဝ်းၼႆႉ ပဵၼ်ၵူၼ်းငၢမ်ႇၶႃႈ ဢမ်ႇၸႂ်ႈၵူၼ်းတႄႉၵူၼ်းဝႃႈ။ ၵူၼ်းတႄႉၵူၼ်းဝႃႈၼႆႉ ၼိုင်ႈမီး ၼိုင်ႈၸႂ်လီ လူႇတၢၼ်း ဢဝ်ရႁၢၼ်းသင်ႇၶႃႇၸဝ်ႈၶဝ် ၵျွင်းဢၼ်ၼႆႉၼႆႉ ႁဝ်းၶႃႈတေလႆႈၵႂႃႇ ဢွၼ်ႁူဝ်ထူဝ်းလၢင်းႁေလႄႈ ပူၵ်းပွင်ပဵၼ်ၸဝ်ႈတႃႇၼလူင် လူႇယႂ်ႇတၢၼ်းၼမ်ၵေႃႈလီ လူႇဢေႇၵေႃႈလီ ၵူၼ်းဝၢၼ်ႈၵူၼ်းသူၼ် သူၼ်ၸဵမ်ၽၢၼ်ၸဵမ်မီး ဢွၼ်ၵၼ်ႁႆႇၵွင်ႁႆႇမွင်း တေၵျေႃႇတေသိူဝ်း တေဢွၵ်ႇဝႃႇဢွၵ်ႇသႃ တေလႆႈတႆႈၾႆးလႅင်းလူင်ၵႂႃႇ ႁဝ်းၶႃႈဢဝ်တဵၼ်းၼႆႉၵႂႃႇၸဵၵ်ႇၽႄပၼ်ၵူၼ်းၽၢၼ် တီႈပိူၼ်ႈတႆႈၾႆးလႅင်းလႆႈၼၼ်ႉ ၼင်ႇႁိုဝ်သမ်ႉပေႃးတေလႅင်းထွင်ႇၼႂ်းၵုၼ်မျႃႉႁွင်ႈသႅင်ၼႆႉ ႁဝ်းၶႃႈတေလႆႈၶတ်းၸႂ်ၼႆ ၵူၼ်းမီးၶဝ်ၼႆႉ ၵူၼ်းလီၼႆႉ ပိူၼ်ႈတေဝူၼ်ႉၸိူင်ႉၼႆၶႃႈၼႃႇ။ ဢေႃႈ ၸူမ်းၼႃႇၶႃႈ ၸၢတ်ႈၼႆႉမႃးပၼ်ႁၢင်ႈပၼ်ၽၢင်ၶႃႈ ၽြႃးပဵၼ်ၸဝ်ႈ ၸူမ်းၼႃႇၶႃႈ မႃးပၼ်ပၢႆးႁူႉပိင်ႇၺႃႇ မႃးပၼ်ပၢႆးမၢၵ်ႈမီး မႃးပၼ်ႁဝ်းၶႃႈလႆႈယူႇလီၵိၼ်လီၼွၼ်းလီ ၼင်ႇႁိုဝ်ၵဝ်ၶႃႈမီးယဝ်ႉ ၵဝ်ၶႃႈတေမီးၶေႃႈၵႂၢမ်းဢေႃးဝႃႇတမင်ႇၵလႃႇပၼ် ၸိူဝ်းဢၼ်တုၵ်ႉၶယူႇၸိူဝ်းၼၼ်ႉ ႁႂ်ႈၸဵဝ်းပူၼ်ႉၸဵဝ်းပေႇ ႁႂ်ႈမီးၺၢၼ်ႇပိင်ႇၺႃႇၶိုတ်းတၼ်း မိူၼ်ၵဝ်ၶႃႈၼႆသေၵမ်းၼႆ ႁဝ်းလူဝ်ႇလႆႈပဵၼ်ၸိူင်ႉၼႆၶႃႈ။ ၵူၼ်းတီႈမီးပၢႆးႁူႉၸိူဝ်းၼၼ်ႉၶႃႈၼႃႇ။ ဢမ်ႇၸႂ်ႈဝႃႈ ၵဝ်ဢၢႆႈၵျႃႉၼႃႇ ၸၼ်ႉၵဝ်ယႂ်ႇၼႃႇၼႆ မၼ်းပႆႇမႅၼ်ႈၶႃႈၼႃႇ။ ၵဝ်ၼႆႉၶႅၼ်ႇၼႃႇ ဢဝ်ၸိူဝ်းၼႆႉ မၼ်းၸႂ်ႈလႆႈဢၼ်ၶႃႈၼၼ်ႉၼႃႇ။ ယွင်ႈၶိုၼ်ႈၼႆႉ မၼ်းမီးလွင်ႈတၢင်းမၼ်းၶႃႈ။ ယွင်ႈၶိုၼ်ႈၼႆႉ ၸၢင်ႈဢႃႈ ဢၢႆႈၵျေႃႇ ဢၢႆႈၵျေႃႇ မိူဝ်ႈလႆႈၶိုၼ်ႈမႆႉၼႆႉ မိူဝ်ႈၶိုၼ်ႈမၢၵ်ႇၶီႈၼူမႃး တဵမ်သႃႉ တဵမ်ပဵတ်ႈ တဵမ်ပႅမ်ႇလူင်းမႃး မႃးၼၼ်ႉၼႆႉ မၼ်းၶိုၼ်ႈၵႂႃႇ မၼ်းဢဝ်မႃးၸႃႇၵႃႉပၼ်ၵူၼ်းတင်းၼမ်။ ဢၼ်ၼၼ်ႉလီၶႃႈ။ ဢၼ်ၼၼ်ႉပဵၼ်ၵေႃႈယွင်ႈၶိုၼ်ႈလီ။ ပေႃးဝႃႈယွင်ႈၶိုၼ်ႈၼၼ်ႉဝႃႈၼၼ်ႉၼႆ ၸႂ်မႃႇၼတေႃးသ ဢၼ်တီႈႁဝ်းၶႃႈ ဢမ်ႇလီဢမ်ႇၵျႃႉ ႁဝ်းၶႃႈလူဝ်ႇလႆႈၽၢၼ်ယဝ်ႉ ႁႂ်ႈၽၢၼ်ထႅင်ႈၶႃႈ။ ၽၢၼ်ပႅတ်ႈတၢင်းၶၢၼ်ႉၶႃႈၼေႃႈ။ ဢၼ်ၸိူဝ်းၼႆႉ ႁဝ်းၶႃႈလူဝ်ႇလႆႈလူတ်းယွမ်းပႅတ်ႈႁေလႄႈ ဢဝ်ၵႂႃႇပဵၼ်တွၼ်ႈသွၼ်တူဝ်သွၼ်ၸႂ် ၶိူဝ်းႁၵ်ႉၶိူဝ်းပႅင်းၵေႃႈ တေႃႇၼင်ႇၼၼ် ႁႂ်ႈပေႃးလႆႈမေႃဝူၼ်ႉဝႃႈ ဢေႃႈ ၶဝ်လႄႈႁဝ်း ႁဝ်းလႄႈၶဝ် ပေႃးမၼ်းတၢႆပႅတ်ႈၵဝ်ၵေႃႈ ၵဝ်တေတၢႆပႅတ်ႈမၼ်း။ ၵူၼ်းႁဝ်းၶႃႈ ဝၼ်းတၢႆမီးၵူႈဝၼ်း မီးၵူႈၵေႃႉ။ ႁဝ်းၶႃႈ ယိူင်းမၢႆႁဝ်းၶႃႈၵႂႃႇၼၼ်ႉ မိူဝ်ႈႁဝ်းတူႉၸုင်ႇၸုင်ႇလႄႇလႄႇ ပဵၼ်ၵူၼ်း လိပ်းလီပဵၼ်ၵူၼ်း ႁဝ်းလူဝ်ႇၶတ်းၸႂ်ႁႃဝႆႉ ႁႃၽုၵ်ႇဝႆႉ တူၼ်ႈမႆႉတူၼ်ႈတွၵ်ႇ တွၼ်ႈတႃႇၽင် တွၼ်ႈတႃႇသတ်ႉတဝႃႇတၢင်းၵိၼ် သတ်ႉတဝႃႇၶဝ်မႃးမိၼ်ၸပ်းၵေႃႈ ႁဝ်းလႆႈၵုသူဝ်ႇ၊ သတ်ႉတဝႃႇၶဝ်မႃးသၵ်းၵိၼ် မၢၵ်ႇမူင်ႈမၢၵ်ႇလၢင်း ႁဝ်းလႆႈၵုသူဝ်ႇ။ ၵူၼ်းၶႂ်ႈမႃးၶိုၼ်ႈၵိၼ်ၼႆႉ ယႃႇလႃႇႁၢႆႉၸိူင်ႉၼၢႆးၶူဝ်ၼေႃႈ မိူဝ်ႈလဵၵ်ႉ ဢလူဝ်း ဝႆႉၵႂႃႇၶိုၼ်ႈၵိၼ်မၢၵ်ႇၵၢင် သမ်ႉသုၵ်းၶမ်းၸဵမ်ၼႃႇ။ လႃႇတႄႉတႄႉ ၵဝ်လႄႈၵၢင်ၵွၼ်ႇ ပိုတ်းသူ လွၼ်ႉၸႃႉၼႆဢႃႈ။ ဢလူဝ်း ဢေးၼႆႉ ဢဝ်ဢေးႁူဝ်ယွႆႈၼႆႉ မၼ်းၼႃၼႃႇ မႃးဢွၼ်ႁူဝ်ထူဝ်းလၢင်းပိူၼ်ႈ မႃးၶိုၼ်ႈလၵ်ႉၵိၼ်မၢၵ်ႇၵၢင်ၵူႈဝၼ်းၼႆ ၸိူင်ႉၼႆ။ ပေႃးမၼ်းသုၵ်းၵႂႃႇၼႆ ၵူၼ်းထဝ်ႈၵေႃႉလဵဝ်ၵူၺ်းၼႆႉ မၼ်းၵိၼ်သဵင်ႈလႆႈၶႃႈ။ တႄႇဝႃႈ မၼ်းလူႇၼႆၵေႃႈ ဢမ်ႇၵိုၼ်းၼႆ မွၵ်ႈႁႃႈလုၵ်ႈၶႃႈ။ ဢၼ်ၼႆႉ ႁဝ်းလူဝ်ႇမီးၸႂ်ၸႃႇၵ ပၼ်ၼူၵ်ႉပၼ်ၼူ ပၼ်ၵူၼ်းပၼ်လွၼ်ႉၶဝ်ၸိူဝ်းၼႆႉၶႃႈၼႃႇ။ ဢဵတ်းလူပိူၼ်ႈၼၼ်ႉၶႃႈၼႃႇ။ လွၼ်ႉၵေႃႉလႂ် လုၵ်ႈမေးၽႂ်ၵိူတ်ႇ လွၼ်ႉၸိူဝ်ႉၶိူဝ်းလႂ်ၵေႃႈယဝ်ႉ ၶႃႈၶဝ်ၼႆႉ ၼႂ်းမၢၵ်ႇႁူဝ်ၸႂ်ၶႃႈၼႆႉ ၶႃႈၽိုၵ်းဢဵတ်းလူဝႆႉ မၼ်းပေႃႇပွၵ်ႈပဵၼ်မႃး မဵတ်ႉတႃႇ 528 မီးဝႆႉၵူႈၵေႃႉၶႃႈ။ သင်ဝႃႈၵဝ်ၶႃႈလႆႈၵႂႃႇပဵၼ်မႄႈသိပ်ႇမႄႈတေႃႉ မႄႈတၢမ်ပိူၼ်ႈၼႆ မၢၵ်ႇႁူဝ်ၸႂ်ၵဝ်ၶႃႈၼႆႉ ဝႆႉလုၵ်ႈပိူၼ်ႈၼၼ်ႉ မိူၼ်လုၵ်ႈၶႃႈ။ ၶႂ်ႈမီးလွင်ႈၵႅတ်ႇၶႄပၼ် ႁႂ်ႈမိူၼ်လုၵ်ႈ ဢွၵ်ႇတွင်ႉဢွၵ်ႇသႆႈၶႃႈ။ ၶႃႈပဵၼ်ၸိူင်ႉၼႆၶႃႈ။ ၽၢၼ်ၵေႃႈယဝ်ႉ မီးၵေႃႈယဝ်ႉ လုၵ်ႈၵဝ်ဢိူဝ်ႈ လုၵ်ႈၵဝ်ဢိူဝ်ႈ ၸွင်ႇဝႃႈ ပိၵ်ႇသိူဝ်ႈႁူမ်ႇ 3 ဝၼ်း ပဵၼ်မေးဝႃႈ ပဵၼ်မေးဝႃႈ ၸွင်ႇဝႃႈ မႄႈယိင်းၼႆႉ မႄႈယိင်းၼႆႉ ႁႃယၢပ်ႇၼႃႇၶႃႈၼႃႇ။ မႄႈယိင်းၼႆႉ မေႃထိင်းသိမ်းလွင်ႈ ၼႃႈႁိူၼ်းတႃယေး ပဵၼ်မႄႈႁႆႈမႄႈၼႃး ပဵၼ်မႄႈယိင်း တွၼ်ႈတႃႇထိင်းသိမ်းၸိူဝ်ႉၶိူဝ်းႁဝ်း ၽဵင်ႇငႄႈၽဵင်ႇထုင်းႁဝ်း ၽႃႇသႃႇႁဝ်း လိၵ်ႈလၢႆးႁဝ်း လိၵ်ႈၵေႃႈ ၵဝ်ၶႃႈတႅမ်ႈ တႅမ်ႈဢၼ်ဝႃႈၼၼ်ႉ မၢင်ၵေႃႉသမ်ႉဢမ်ႇႁူႉ။ ဢေႃႈ ဢဝ်တႅမ်ႈၽၵ်းပၵ်းၽၵ်းၼွႆးလူင်း ပိူၼ်ႈတႃႇဢဝ်တႅမ်ႈလူင်းၸွမ်း တူဝ်မႄႈလိၵ်ႈတႆး ဢဝ်မွၵ်ႇဢဝ်သင်လူင်း ႁဝ်းဝႃႈ မွၵ်ႇၵၢင်ၸိူင်းမီးယူႇၶႃႈ သႂ်ႇထူင်ဢၢႆႈမႃးၶၢႆမၼ်းၶႃႈလူး ပီႈဢဝ်ၶဝ်ယူႇမိူင်းတႆးဢႃႈၼႆႉ ဢၼ်ၸႃႉၼႆႉ တႃႇပၢႆးဝူၼ်ႉၼႆႉ ႁဝ်းလူဝ်ႇလႆႈလူတ်းယွမ်းပဵၼ်ၶႃႈ။ ၸိူဝ်းတီႈပိူၼ်ႈဢဝ်လူင်း ၵူၼ်းတီႈပၢႆၵမ်မၼ်းဝႃႈၼၼ်ႉ ၵမ်းမႃးဢဝ်လူင်းမွၵ်ႇဝႃႈ မႆႈဝႃႈ သၽႃႇဝၽိင်ႈတိုၼ်းပဵၼ်ဝႃႈ ဢမ်ႇၼၼ်ၵေႃႈ ပိူၼ်ႈဢဝ်ႁဵတ်းႁၢင်ႈလီၸွမ်းတူဝ်မႄႈလိၵ်ႈၶႃႈ။ ပေႃးဝႃႈတႅမ်ႈလိၵ်ႈလၢႆလၢႆ ၵူၼ်းတေဢၢၼ်ႇၵေႃႈ မၼ်းတေၶၢၼ်ႉ မၢင်ပွၵ်ႈၵေႃႈ ဢဝ်လူင်းၸွမ်း တႅမ်ႈလူင်းၸွမ်း သဵင်ႁွင်ႉၵႂၢမ်းၸိူဝ်းၼႆႉ မၼ်းပဵၼ်ၵၢၼ်ၸဝ်ႈပၢႆၵမ်ၶႃႈ ပီႈၼွင်ႉၶႃႈ။ မၼ်းၸႂ်ႈဝႃႈ ပီႈၼွင်ႉၶႃႈ တေႃႈလဵဝ်ၼႆႉ ၽၵ်းၼွႆးပီႈဢဝ် ဢလူဝ်ႇ ၶႅမ်ႉၶႅမ်ႉၼုမ်ႇၼုမ်ႇၶႃႈၼေႃႈ။ ပီႈၼၢင်းၶႃႈ ဢဝ်ပိတ်းမႃးၶၢႆပၼ်ႁဝ်းၶႃႈလူး ဢၢၼ်ႇၸၢၼ်ႇၼႆႉ ဢလူဝ်ႇ ပႆႇဝူၼ်ႉၶိုတ်းတၼ်းၶႃႈ။ ဢၼ်ပိူၼ်ႈတႅမ်ႈၼၼ်ႉၼႆ ဢေႃႈ လိၵ်ႈလၢႆးပၢႆၵမ်ၼၼ်ႉ ၵဝ်ၶႃႈဢမ်ႇမေႃဢၢၼ်ႇၼင်သိုဝ်ၶႃႈပီႈဢိူဝ်ႈ။ ပီႈဢဝ်လူင်းၼၼ်ႉတႄႉ ၶႅမ်ႉၶႃႈ၊ ပီႈဢဝ်တႅမ်ႈႁၢင်ႈလၢႆလၢႆတႄႉ ဢမ်ႇႁူႉ။ ၶႃႈၼွင်ႉတႃႉၶႂ်ႈႁူႉၶႃႈ ပီႈၼၢင်းတႃႉၶႂ်ႈႁူႉလႃႇၼႆ ႁဝ်းၵႂႃႇတၵ်ႉ ႁဝ်းၵႂႃႇလၢတ်ႈၵေႃႈ မၼ်းမႅၼ်ႈၶႃႈၼႃႇ။ ၵမ်းမႃးဝႃႈ ၵမ်းပေႃးပိူၼ်ႈဢဝ်လူင်း ၽဵင်းၵႂၢမ်းဢၼ်ၶဵၼ်ငဝ် ဢၼ်ၼႃႇ တိူဝ်ႉၸႂ်ၸွမ်းၸူႉႁၵ်ႉႁႃႉ သူႁဵတ်းလႆႈ ႁဝ်းႁဵတ်းလႆႈ သူဝႃႈတေမီးၽဵင်းၵႂၢမ်းၸိူင်ႉၼၼ်။ မၢင်ၵေႃႉသမ်ႉထၢင်ႇဝႃႈ ပီႈၼွင်ႉမေႃၵႂၢမ်းဢိူၺ်း ယႃႇပေတိူဝ်ႉၸႂ်ၸွမ်းၵေႃႉႁၵ်ႉသူလႃႈ တႃႇမႃးႁၵ်ႉႁဝ်းလႃႈ ၸိူင်ႉၼႆ မၼ်းပႆႇမႅၼ်ႈၶႃႈၼၼ်ႉၼႃႇ။ တႄႉၵူၼ်းတီႈၵႆႉဢဝ်လွင်ႈၽဵင်းၵႂၢမ်းဝႃႈ တႅမ်ႈလိၵ်ႈလၢႆးဝႃႈၸိူင်ႉၼႆ ႁဝ်းယႃႇပေၵႂႃႇဝႃႈၶဝ်ၶႂ်ႈလႆႈၽူဝ် ၶႂ်ႈလႆႈမေးၼႆ ႁဝ်းလူဝ်ႇဝူၼ်ႉဝႃႈ ဢေႃႈ ၽဵင်းၵႂၢမ်းဢၼ်ၼၼ်ႉ မၼ်းလူင်းၼႂ်းလီထွမ်ႇ ဢိူဝ်ႈ ၼႆၵူၺ်းၶႃႈ။ ႁဝ်းသမ်ႉၵႂႃႇထူဝ်းႁႃႁေ ႁၵ်ႉႁဝ်းလႃႈ ယႃႇႁႂ်ႈၶီငဝ် ယႃႇႁႂ်ႈတိူဝ်ႉၸႂ် ဝႃႈသူႈသူႈ ဝႆႉၸႂ်ယဵၼ်ယဵၼ်ၼႄႇ ပီႈမေႃၵႂၢမ်းဢိူၺ်း သမ်ႉဝႃႈၵေႃႉႁၵ်ႉသူ ၽၢတ်ႇယၢၼ်သူၵႂႃႇၵေႃႈ မီးႁဝ်းယူႇ။ ဢၼ်ၼႆႉမၼ်းပႆႇမႅၼ်ႈၶႃႈၼႃႇ။ ဢသၢၵ်ႈ ဢႃႇယု 60 ယဝ်ႉ မၼ်းၸႂ်ႈဝႃႈ ၶိုၼ်ႈၽဵတ်ႉၶိုၼ်ႈလႅင်း ၵႂႃႇႁႃၽူဝ်ႁႃမေး ႁႃၸူႉႁႃၸူဝ်း ၵႂႃႇႁႃၽူဝ်ဢမ်ႇၸႂ်ႈ ၵႂႃႇႁႃမေးဢမ်ႇၸႂ်ႈ ၵႂႃႇႁႃလွင်ႈတၢင်းႁူႉတၢင်းႁၼ်ၼႆ ပိူၼ်ႈၶိုၼ်ႈၶႃႈဢေႃႈ ပိူၼ်ႈၶိုၼ်ႈၽဵတ်ႉၶိုၼ်ႈလႅင်း။ ႁဝ်းလူဝ်ႇတူၺ်းၼႂ်း ပေႃးတေၵႂႃႇဢဵၼ်ၵေႃႉပိူၼ်ႈၼႂ်းၾဵတ်ႉပုၵ်ႉ ႁဝ်းလႆႈၶဝ်ႈတူၺ်းၵွၼ်ႇ ဢေႃႈ မၼ်းဢဝ်လူင်းႁင် ၵူၼ်းၵေႃႉၼႆႉ မၼ်းၵျိူၵ်ႈသင် ဢမ်ႇၼၼ် မၼ်းၵျိူၵ်ႈတလွင်ႈတြႃး ဢမ်ႇၼၼ် မၼ်းၵျိူၵ်ႈၽဵင်းၵႂၢမ်းႁႃႉ ဢမ်ႇၼၼ်ၵေႃႈ မၼ်းပဵၼ်ၽူႈတိုၵ်းသူၼ်းႁႃႉ မၼ်းပဵၼ်မေႃသွၼ်ႁႃႉ မၼ်းပဵၼ်ၵၢၼ် မၼ်းပဵၼ်တႅမ်ႈၽၢႆႇဝၢၼ်ႈၽၢႆႇမိူင်းႁႃႉ မၼ်းမီးၵူႈသမ်ႇၵူႈပိူင်ၶႃႈၼႃႇ။ ဢမ်ႇၼၼ် မၼ်းပဵၼ်ၵူၼ်းၶဝ်ႈၵူၼ်းၵႄႇႁႃႉ ဢမ်ႇၼၼ် မၼ်းပဵၼ်သၢဝ်ဢွၼ်ႇလႄႈ ၵွတ်ႇၵွတ်ႇၸုပ်ႇၸုပ်ႇ မၼ်းၵျိူၵ်ႈၸိူင်ႉၼၼ်ႁႃႉ ႁဝ်းလူဝ်ႇႁူႉၶႃႈ။ ၵမ်းၼႆႉ ၽႂ်ၼႆႉ ပဵၼ်ၽႂ်ဢၼ်ၼႆႉ မႄႈလဝ်ႈၽႂ်ဢၼ်ၼႆႉ ၸွင်ႇသူမီးၽူဝ် ႁဝ်းၶႂ်ႈတၵ်းၶႂ်ႈၸူႉသူလႃႈ ဢမ်ႇၼၼ်ၵေႃႈ ထူဝ်းၵွင်ႈၼႃႈလူင်မႃး ၼမ်ပႆႇလႆႈမိုတ်ႈႁေပွၵ်ႈ။ ဢၼ်ၼႆႉ ႁဝ်းဢမ်ႇယဵၼ်ငႄႈၶႃႈၼႃႇ။ ပေႃးႁဝ်းၶႂ်ႈယဵၼ်ငႄႈၼႆ ႁဝ်းတေလႆႈဝႃႈ မႂ်ႇသုင်ၶႃႈ တေလႆႈႁွင်ႉဝႃႈ ပၢၼ်လႂ်ၶႃႈၼေႃႈ မႂ်ႇသုင်ၶႃႈပီႈ မႂ်ႇသုင်ၶႃႈပႃႈ ၼၢႆးႁႃႉ ဢမ်ႇၼၼ် မႄႈၶူးႁႃႉ မႄႈသၢဝ်ႁႃႉ ၵဝ်ၶႃႈၸၢႆးမီးယိူင်းဢၢၼ်း ၶႂ်ႈမိုတ်ႈၵိုဝ်းၶႃႈဢေႃႈ ၵဝ်ၶႃႈယိူင်းဢၢၼ်း ၶႂ်ႈတူၺ်းပေႇတၢင်ႇၵလႃးၶႃႈဢေႃႈ ၶႃႈၼႆႉဝႆႉ ၵဝ်ၶႃႈမီးယိူင်းဢၢၼ်း ၶႂ်ႈထွမ်ႇသဵင်ၵႂၢမ်းပီႈဢေႃႈၶႃႈဢေႃႈ ၶႃႈၼႆႉဝႆႉ ပေႃးပီႈဢေႃႈတၼ်းၼႆ တွပ်ႇပၼ်ၽွင်ႈၶႃႈ ပႆႇတၼ်းၵေႃႈဢမ်ႇတွပ်ႇၵေႃႈ ဢမ်ႇပဵၼ်သင်ၶႃႈ ဢမ်ႇႁိပ်ႈဢမ်ႇၼႅတ်ႈၶႃႈ ဢၼ်ၼႆႉ ဢလူဝ်း ပေႉလူၼႅတ်ႈ လူၵႂႃႇလႆႈဢႃႈ ထူဝ်းၵွင်ႈၼႃႈလူင်မႃးၼႆႉ ၽိူဝ်ႇထၢမ်ဝႃႈ လူႁင်ဢႃႈၼေႃႈ ႁေးႁေး ၶႂ်ႈယၢၼ်ႁၵ်ႉသေလႄႈႁႃႉ ဢၼ်ၼႆႉ မၼ်းတႃႇတေဢဵၼ်ၵေႃႉၵၼ်ၵႂႃႇ မၼ်းမီးဢႃႈၶႃႈၼႃႇ။ ၵွပ်ႈၸိူင်ႉၼၼ်လႄႈ ၶႃႈမႃးလၢတ်ႈၼႄၼႆႉ ႁႂ်ႈပွင်ႇၸႂ် ႁႂ်ႈႁူႉ ယႃႇပေဝႃႈတၢင်ႇၵေႃႉၶႃႈလႃႈ ၽႂ်ဢမ်ႇၵျိူၵ်ႈၶႃႈ ပုပ်ႉပပ်ႉၼႆလႄႈ ယွၼ်းႁၵ်ႉလူင်ၵမ်းလဵဝ်ၼႆ ပေႃးပဵၼ်ၵူၼ်းတီႈမဝ်းလဝ်ႈမဝ်းသင်ၼႆ တႃႇတေလဵၼ်ႈၵေႃႉၶဝ်ၵႂႃႇၼႆၼႆႉ ယၢပ်ႇဢဝ်ၶႃႈ။ ၵွပ်ႈပိူဝ်ႈၼၼ် မိူဝ်ႈပႆႇၽိတ်းႁႂ်ႈႁဝ်းပေႃးႁူႉ မိူဝ်ႈပႆႇလူႉႁႂ်ႈႁဝ်းပေႃးမေႃၼႆၼၼ်ႉၶႃႈၼႃႇ ပီႈၼွင်ႉၶႃႈ။ မႂ်ႇသုင်ၶႃႈ မီးၼင်ႇၼႆၵူၺ်းၶႃႈ။ ႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ်ၶႃႈၼေႃႈ ပီႈၼွင်ႉၶႃႈ။ ပေႃးဝႃႈၵျိူၵ်ႈၼႆ မိုတ်ႈၵျိူၵ်ႈလိူၵ်ႈထွမ်ႇၼႆၵေႃႈ ထွမ်ႇၵၼ်ၶႃႈ။ ဢမ်ႇမိုတ်ႈၼႆၵေႃႈ လိူၼ်ႈၵႂႃႇၶႃႈ ဢမ်ႇပဵၼ်သင်ၶႃႈၼေႃႈ ပီႈၼွင်ႉၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ႁဵတ်းၵၢၼ်ႁဵတ်းငၢၼ်း ပႆႇတၼ်းမႃးလၢတ်ႈၶႃႈဢေႈၼႆၵေႃႈ ၸွင်ႇပႆႇတၼ်းမႃးတူၺ်းၼႆၵေႃႈ မႃးတူၺ်းလိုမ်းလင်ၵေႃႈလႆႈၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ၶႃႈၶဝ်မႃးၽုၺ်ႇၼႄၼႂ်းဢူၵ်း ထူၵ်ႈၼႄၼႂ်းမႃးႁူဝ်ၸႂ် ပၢႆးႁူႉပၢႆးႁၼ်ၶႃႈ ဢမ်ႇၸႂ်ႈမႃးသင်ႇသွၼ်ၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ ထွမ်ႇယဝ်ႉ ဢလူဝ်း ႁၢင်ႈသမ်ႉ ႁၢင်ႈၵတ်ႉ ႁၢင်ႈၶႅၼ်ႇ ဢၼ်ၼႆႉ တႃႇလၢတ်ႈၼႄၵၢၼ်လေႃးၵလေႃးၵီႇၶႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေမႄးလႆႈ ဢၵျၢင်ႉတၢင်းယၢမ်ႈလီႁဝ်းၶႃႈၼၼ်ႉၼႆႉ ႁဝ်းၶႃႈပဵၼ်မႄႈယိင်းၵူႈၵေႃႉၼႆႉ ႁဝ်းပဵၼ်မႄႈၸဝ်ႈႁိူၼ်းႁႃႉ မႄႈသိုပ်ႇႁႃႉ မႄႈတၢမ်ႁႃႉ မႄႈဢွၵ်ႇႁႃႉ မႄႈတႄႉႁႃႉ ၸိူဝ်းၼႆႉ ႁဝ်းပဵၼ်မႄႈမူတ်းမူတ်းၶႃႈ ပီႈၼွင်ႉၶႃႈ။ ၵွပ်ႈၼႆလႄႈၼႆႉ ၶႃႈၶဝ်ၶေႃယွတ်ႈပၢႆၵႂၢမ်း မီးမႃးၼင်ႇၼႆၶႃႈ။